ႁႂ်ႈၸဝ်ႈၶဝ်သွင်ၽၢႆႇသွင်တၢင်း မိူင်းဝႄႈၵၼ်သေလႄႈ ဢမ်ႇၶဝ်ႈႁႃၵၼ်သေတႃႉၵေႃႈ ယႃႇပေလႆႈယိုဝ်းၵၼ်။ သင်ၸိူဝ်ႉဝႃႈ တီႈလိၼ်သူၸဝ်ႈၼႆႉ ဢမ်ႇလႆႈၸႅၵ်ႇၽႄမိူၼ်ၵၼ်၊ သူၸဝ်ႈၵေႃႈလႆႈတူၵ်းလူင်းဝႃႈ ၸႅၵ်ႇၽႄဢၼ်ၼႆႉ တီႈလိၼ်ၶူဝ်းၶဵဝ် ဢၼ်ၼႆႉ တီႈလိၼ်ၶူဝ်းလၢႆး သေတႃႉၵေႃႈ မိူဝ်ႈမိုဝ်ႉသိုၵ်းၵွၼ်ႇၼၼ်ႉ သူၸဝ်ႈဢမ်ႇလႆႈယိုဝ်းၵၼ်ၼၼ်ႉ သူၸဝ်ႈယူႇဝႆႉၸိူင်ႉႁိုဝ်၊ ပၵ်းပိူင်သူၸဝ်ႈမီးဝႆႉၸိူင်ႉႁိုဝ်၊ ၶိုၼ်းဢဝ်ပၵ်းပိူင်ၵဝ်ႇၵဝ်ႇသူမႃးယိပ်းမႃးၸႂ်ႉၶႃႈလႄႈ။ သူၸဝ်ႈၵေႃႈ တေဢမ်ႇလႆႈၽိတ်းၵၼ်၊ သူၸဝ်ႈၵေႃႈ တေဢမ်ႇလႆႈမေႃးၵၼ်ၼႆ ၵဝ်ၶႃႈလႆႈႁၼ်တၢင်းႁၼ်ထိုင် ၵဝ်ၶႃႈလႆႈမီးၸိူင်ႉၼၼ်ၶႃႈ။ သူၸဝ်ႈယႃႇပေဝႃႈ ၵေႃႉၼိုင်ႈၵေႃႈဝႃႈ ပေႃးၵဝ်မႅၼ်ႈၶိုၼ်ႈမႃး မၼ်းၵဵဝ်ႇၵပ်းၶႂ်ႈတူၵ်းၵူဝ်ၵေႃႈလူးၼႆ ၵေႃႉၼိုင်ႈၵေႃႈယႃႇပေဝႃႈၶႃႈ၊ ၵေႃႉၼိုင်ႈၵေႃႈယႃႇပေဝႃႈ မၼ်းပေႃးပဵၼ်မႃးၼႃႈတီႈၵေႃႈယိုဝ်း၊ ၵေႃႉၼိုင်ႈၵေႃႈဝႃႈ ႁႃမိူင်းတႆးလူင်ၶႃႈ ၶႃႈဢၢၼ်းၵႂႃႇၼႂ်းၽူႈတီႈ ဢၼ်ၼၼ်ႉ သူၸဝ်ႈယႃႇပေဝႃႈၸိူင်ႉၼႆ။ ၼိုင်ႈ ႁဝ်းၶႃႈဢမ်ႇၸႂ်ႈၵူၼ်းသိုၵ်းၵႃႈယဝ်ႉ၊ ႁဝ်းၶႃႈပဵၼ်ၵူၼ်းမိူင်းၼႆၶႃႈၼေႃႈ၊ ၶႃႈၶေႃႈလၢတ်ႈၼႆႉ မိူၼ်ၸိူင်ႉဝႃႈ ၼႂ်းသူၼ်ၵဝ်ၶႃႈ တီႈၼႆႈ ယဝ်ႉသူၼ် ဢၢႆႈသႂ်ၵႃႈၼႆႈ ဢၢႆႈသၢမ်ၵႃႈၼႆႈ ဢၢႆႈသီႇၵႃႈၼႆႈ ၶဝ်သၢမ်ၸဝ်ႈၼႆႉ သင်ၸိူဝ်ႉဝႃႈ သူၼ်ၶဝ်မီးဝႆႉယဝ်ႉၼႆ ဢၼ်ၼႆႉ ၽႂ်ႁိမ်ၽႂ်ၵေႃႈဢမ်ႇလီၼႆၶႃႈၼေႃႈ။ ဢမ်ႇႁိမ်ၵၼ်ၼၼ်ႉလီယဝ်ႉၼႆၶႃႈၼေႃႈ။ ဢေႃႈ ဢၼ်ၼႆႉ မီးၸဝ်ႈမၼ်းယူႇဢေႈၼႆ ၶႂ်ႈႁႂ်ႈၶႃႈႁဝ်းပဵၼ်တႆးၼင်ႇၵၼ်ၼႆ ႁႂ်ႈၸဝ်ႈၶဝ်မေႃဝူၼ်ႉၸိူင်ႉၼႆၶႃႈၼေႃႈ။ ႁဝ်းပဵၼ်တႆးၼင်ႇၵၼ်ၶႃႈၼေႃႈ။ ပဵၼ်ၼႃႈတီႈၶေႃႈလၢႆးယဝ်ႉ ၼႃႈတီႈၶေႃႈၶဵဝ်ယဝ်ႉ ႁဝ်းယႃႇပေႁိမ်ၵၼ်ယဝ်ႉ။ ယူႇပၵ်းၵဝ်ႇပိူင်ၵဝ်ႇ တီႈၽႂ်တီႈမၼ်း ဢၼ်ၼႆႉၶႃႈၼေႃႈ။ တၢင်းႁၼ်ထိုင်ၵဝ်ၶႃႈ ၸိုဝ်ႈႁိုဝ် ဢမ်ႇၸိုဝ်ႈႁိုဝ်ၼႆ ပီႈၼွင်ႉၶဝ်ၵေႃႈ ၶွမ်းမႅၼ်ႉၶဝ်ႈမႃးလႆႈၼႆၶႃႈၼေႃႈ။ ၶဝ်ဢမ်ႇလႆႈဝႃႈသင်ၶႃႈ။ သင်ၸိူဝ်ႉပီႈၼွင်ႉၶဝ် ထုၵ်ႇဢူၵ်းထုၵ်ႇၸႂ်ၼႆၵေႃႈ ၵူတ်းလၢႆႉၵူတ်းသျႄးပၼ်ၽွင်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢမ်ႇထုၵ်ႇဢူၵ်းထုၵ်ႇၸႂ်ၼႆၵေႃႈ ၵဝ်ၶႃႈယွၼ်းၼွမ်းၼႆၶႃႈၼေႃႈ။ ၵဝ်ၶႃႈတႄႉ ဢမ်ႇလႆႈဝႃႈၸိူင်ႉၼၼ် ဢမ်ႇလႆႈဝႃႈၸိူင်ႉၼႆ ဢမ်ႇလႆႈဝႃႈဢၢႆႈၼၼ်ႉ ဢမ်ႇလႆႈဝႃႈဢၢႆႈၼႆႉ ၵၢင်ၸႂ်ၵဝ်ၶႃႈ ၵဝ်ၶႃႈၶႂ်ႈယၢပ်ႇတတ်း ဢၼ်ဝၼ်းမိူဝ်ႈၼႆႉ ဢၼ်ၸဝ်ႈၶဝ်ႁိမ်ၵၼ်ယူႇၼႆႉ ႁိမ်ၵၼ်ၵွပ်ႈၼႃႈလိၼ်ႁႃႉ တၢင်းဝူၼ်ႉၵဝ်ၶႃႈ မၼ်းၵေႃႈဢမ်ႇၸႂ်ႈ။ ႁိမ်ၵၼ်ၵဵပ်းသိုၵ်းႁႃႉ တၢင်းဝူၼ်ႉၵဝ်ၶႃႈ မၼ်းၵေႃႈဢမ်ႇၸႂ်ႈ။ ႁိမ်ၵၼ်ၵဵပ်းငိုၼ်းၵဵပ်းတွင်းႁႃႉ တၢင်းဝူၼ်ႉၵဝ်ၶႃႈတႄႉ ဝႃႈဢမ်ႇပႆႇၸႂ်ႈၵေႃႈ လွင်ႈယႂ်ႇ။ လွင်ႈၵဵပ်းသိုၵ်းၵေႃႈ ဢမ်ႇလွင်ႈယႂ်ႇ၊ လွင်ႈၼႃႈတီႈၵေႃႈ ဢမ်ႇလွင်ႈယႂ်ႇ၊ လွင်ႈၵဵပ်းၶွၼ်ႇၵဵပ်းငိုၼ်းၵေႃႈ ဢမ်ႇလွင်ႈယႂ်ႇ။ သၢမ်ၶေႃႈၼႆႉၶႃႈၼေႃႈ ဢၼ်လွင်ႈယႂ်ႇဢီႈသင်လႃႇၼႆ တၢင်းဝူၼ်ႉၵဝ်ၶႃႈၼႆႉ သူၸဝ်ႈလွင်ႈဢဝ်ဝူၼ်ႉတူၺ်း လွင်ႈၸႂ်ႈ လွင်ႈၼႃႈတႃၶႃႈၼႃႇ လွင်ႈၼႃႈတႃၶႃႈၼႃႇ ၶႃႈလၢတ်ႈသိုဝ်ႈသိုဝ်ႈ မၼ်းၸႂ်ႈဝႃႈ လၢတ်ႈသိုဝ်ႈသိုဝ်ႈၼေႃႈ။ ဢႃႇၸီႇၶႃႈၼေႃႈ မိူဝ်ႈယဵပ်ႇၼႂ်းၶူဝ်းၶဵဝ်ၶႃႈၼေႃႈ ၶူဝ်းၶဵဝ်ပၢႆႈပၼ်ၶဝ် ၵမ်းၼႆႉ ဢႃႇၸီႇၼၼ်ႉ တေဝႃႈ ၶဝ်ၵူဝ်ႁဝ်းၼႃႇ ၶဝ်ပၢႆႈႁဝ်း ႁၼ်တေပဵၼ်ၸိူင်ႉၼႆၼေႃႈ ႁၼ်တေၶဝ်ႈဢၼ်ၼႆႉတီႈၶႃႈၼေႃႈ။ မိူၼ်ၼင်ႇဝႃႈ ၶူဝ်းၶဵဝ်ၶဝ်ႈမႃးၼႂ်းၼႃႈတီႈၶူဝ်းလၢႆးၶႃႈၼေႃႈ ၵမ်းၼႆႉ ၶဝ်ႈမႃးယူႇၵေႃႈ မိူၼ်ၼင်ႇဝႃႈ တီႈၼႆႈ ၶူဝ်းလၢႆးပၢႆႈပၼ်ၼႆ ၶဝ်ၵူဝ်ၼႃႇ ၶဝ်ပၢႆႈ ပႃးၶဝ်ထႅင်ႈ မၼ်းတေပဵၼ်ၸိူင်ႉၼႆၶႃႈၼေႃႈ။ တႄႇဢၼ်ၼၼ်ႉ ယႃႇပေႁႂ်ႈလႆႈပဵၼ်ၶၼ်ၸိူင်ႉၼႆၶႃႈ။ သူၸဝ်ႈယိုဝ်းမၼ်း ပေႃႈမႄႈၵူၼ်းမိူင်း ပႆႇဝႃႈသင်ၶႃႈ။ တႄႇယႃႇပေႁႂ်ႈသူၸဝ်ႈယိုဝ်းၵၼ်၊ ယႃႇပေႁႂ်ႈပေႃႈမႄႈၵူၼ်းမိူင်းၶႃႈ လႆႈတုၵ်ႉၶယဝ်ႉ သူၸဝ်ႈ။ ၼိုင်ႈ လုၵ်ႈၸၢႆးပိူၼ်ႈၵေႃႈ သူၸဝ်ႈမိူဝ်းယွၼ်းဢဝ်သေ၊ သွင် ၶဝ်ႈၼမ်ႉတၢင်းၵိၼ်ပိူၼ်ႈ သူၸဝ်ႈၵေႃႈ မိူဝ်းယွၼ်းၵိၼ်ၶဝ်၊ သၢမ် ဢမ်ႇမီးၽၵ်းမီႇၽၵ်းဢီး ၵိူဝ်မွၵ်ႇၽိတ်ႉ ၵိူဝ်မွၵ်ႇဝၢၼ် ၶဝ်ႈၽၵ်း ၽၵ်းယိူဝ်ႈၼၢင်းၶဵဝ် ၵူႈၸိူဝ်ႉၵူႈလွင်ႈ လွင်ႈၵႂႃႇတၢင်းပႆ သူၵေႃႈမိူဝ်းႁႃပေႃႈမႄႈၵူၼ်းမိူင်းၶဝ်ၸဝ်ႈ။ တႄႇဝႃႈ မိူဝ်ႈၼႆႉ ပေႃးသူမႃးၽိတ်းၵၼ် ဢဝ်ၵွင်ႈဢဝ်ၵၢင်ႇမႃးယိုဝ်းၵၼ်လဵၼ်ႈ ၶဝ်ၸဝ်ႈမၢၵ်ႇၵွင်ႈ သူၵႂႃႇတိူဝ်ႉသႂ်ႇၵေႃႉလႂ်ၵေႃႉၼိုင်ႈတၢႆ သူၸဝ်ႈသွင်မူႇသွင်ၸုမ်း ၵေႃႈမႃးႁပ်ႉၶၢမ်ႇ သေမူႇသေၸုမ်း တၢႆၵေႃႈတၢႆလၢႆလၢႆ။ ပေႃႈမႄႈၵူၼ်းမိူင်းၵေႃႈ လႆႈပၢႆႈၶႃႈ မိူဝ်ႈၼႆႉ လႆႈၼွၼ်းၸွမ်းၵၢတ်ႇၸွမ်းၵျွင်းလႆႈသင် လႆႈၼွၼ်းၸွမ်းၵၢတ်ႇၸွမ်းသၢၼ်းလႆႈသင် မီးႁိူၼ်းပီႈႁိူၼ်းၼွင်ႉၵေႃႈ လႆႈၵႂႃႇၼွၼ်းႁိူၼ်းပီႈႁိူၼ်းၼွင်ႉလႆႈသင် ႁိူၼ်းႁဝ်းၶႃႈ ၵၢၼ်ၶတ်းၸႂ်ႁဵတ်း ၶတ်းၸႂ်သၢင်ႈ ႁႃႉ ဢမ်ႇလႆႈယူႇ ႁႃႉ ဢမ်ႇလႆႈသဝ်း ဝူဝ်းႁဝ်းၶႃႈ ၵႂၢႆးႁဝ်းၶႃႈ ဢမ်ႇလႆႈမၢတ်ႈလႆႈလႅမ် ဢမ်ႇလႆႈဢွႆႇၵိူဝ် ဢမ်ႇလႆႈလဵင်ႉယိူဝ်ႈ ဢမ်ႇလႆႈတူၺ်းထိုင် ပိူၼ်ႈတေမႃးလၵ်ႉႁိုဝ် ဢမ်ႇမႃးလၵ်ႉႁိုဝ် ႁဝ်းၶႃႈၵေႃႈဢမ်ႇႁူႉ။ ဢၼ်ၼၼ်ႉ ပေႃႈမႄႈၵူၼ်းမိူင်းႁဝ်းၶႃႈတႄႉ ပဵၼ်ၼမ်ႉႁူၼမ်ႉတႃ တုၵ်ႉၶယၢပ်ႇၶၼ်ၸႂ် ၵၢၼ်ၼွၼ်းပၼ် ႁိၼ်ႉၶူပ်း ႁိၼ်ႉၶူပ်းယုၵ်ႉၶူပ်းယူႇ သူၸဝ်ႈသွင်တူၼ်သွင်ပႃး ၵေႃႈယွၼ်းသိုဝ်ႉလႄႈသင် တႃႇသိူဝ်ထႅၼ်ႈႁဝ်းၶႃႈလႄႈသင် ၼွၼ်းၼိူဝ်ၽၵ်းၵွပ်ႇၼႃၼႃ ၵိၼ်ၼိူဝ်ႉမူ ၵိၼ်ၼိူဝ်ႉၵႆႇ ၵိၼ်ၼိူဝ်ႉဝူဝ်း ၵိၼ်ၵျေႃႇ ယူႇၵူႈၵိၼ်ၵူႈယၢမ်းသေယဝ်ႉလႄႈ ဢမ်ႇဝူၼ်ႉထိုင်ပေႃႈမႄႈၵူၼ်းမိူင်း ပေႃႈမႄႈၵူၼ်းမိူင်းတေယၢပ်ႇၸိူင်ႉႁိုဝ် တေၶၼ်ၸႂ်ၸိူင်ႉႁိုဝ်ၼၼ်ႉ သူၸဝ်ႈဢမ်ႇဝူၼ်ႉထိုင်သေလႄႈ ႁႂ်ႈပေႃႈမႄႈၵူၼ်းမိူင်းတုၵ်ႉၶၼႆႉၵေႃႈၶႃႈ ဢမ်ႇပႆႇႁၼ်လီၼႆၶႃႈၼေႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ သူၸဝ်ႈဝူၼ်ႉလီလီၶႃႈ မၼ်းတႅမ်ႇၸႂ်တီႈၵဝ်ၶႃႈလၢတ်ႈၼႆႉ မၢင်ၵေႃႉတႄႉဝႃႈ သြႃႇၵိၼ်ၵျေႃႇ တပႄးၵိၼ်ၼေႃႇ ဢၼ်ၼၼ်ႉမၼ်းၵေႃႈပဵၼ်ထုင်းၸၢမ်ႇမၼ်းယူႇၶႃႈ။ သြႃႇတႄႉ ယူႇဝႆႉတီႈၵဝ်တီႈလဵဝ်သေ ၼွၼ်းၸွမ်းလုၵ်ႈၸွမ်းမေးသေ သင်ႇလုၵ်ႈၼွင်ႉၵႂႃႇယိုဝ်းၵၼ် ၽႂ်သမ်ႉၺႃးတႃမၼ်းၶႃႈလႃႇ ဝၼ်းမိူဝ်ႈၼႆႉ ၽႂ်သမ်ႉလႆႈတုၵ်ႉၶၶၼ်ၸႂ်ယွၼ်ႉ သူၸဝ်ႈတင်းသွင်တူၼ်သွင်ပႃးၶႃႈလႃႇ မိူဝ်ႈၼႆႉ ပဵၼ်ပေႃႈမႄႈၵူၼ်းမိူင်းသေလႄႈ ပဵၼ်သင်ႇၶႃႇယႃႇႁဝ်းၶႃႈဢေႃႈ ၼႂ်းဝၼ်းမိူဝ်ႈၼႆႉ သူၸဝ်ႈဝူၼ်ႉတူၺ်းလီလီ။ ဢၼ်ၼႆႉၵေႃႈ ၶႂ်ႈႁႂ်ႈသူၸဝ်ႈ ယွမ်းမႃႇၼႃႉတေႃႇၵၼ်သေလႄႈ ယိုတ်းပၢင်တိုၵ်းၵႂႃႇသေ သူၸဝ်ႈၵႂႃႇထၢမ်ၼႆၶႃႈ။ ဢမ်ႇမီးၽႂ်ၶႃႈ ႁႂ်ႈသူၸဝ်ႈယိုဝ်းၵၼ်ၼႆ ဢမ်ႇမီးၶႃႈ။ ပဵၼ်မႃႇၼႃႉသူၸဝ်ႈ သွင်တူၼ်သွင်ပႃးသေလႄႈ ဢမ်ႇၶၢမ်ႇယွမ်းတေႃႇၵၼ်သေလႄႈ ၸွင်ႇလႆႈလုၵ်ႉပဵၼ်ၽႆးမၼ်း ၼႂ်းမိူင်းတႆးၼၼ်ႉၶႃႈၼႃႇ။ မၢင်ၵေႃႉတေဝႃႈ တႆးငိူဝ်ႈၶႃႈၼေႃႈ။ ၵဝ်ၶႃႈၼႆႉ ဝႃႈတႆးငိူဝ်ႈၶႃႈ။ မၢင်ၵေႃႉတေဝႃႈ ဢၢႆႈပဵၼ်လၢႆ ဢၢႆႈငိူဝ်ႈ ဢၢႆႈယွၵ်ႇ ဢၢႆႈၵႂၢႆး ၵဝ်ၶႃႈၼႆႉ ဝႃႈၶႃႈ။ ၵႂၢမ်းလီ ၵဝ်ၶႃႈတေဢမ်ႇလၢတ်ႈ။ ႁဝ်းၶႃႈတေပဵၼ်ၵူၼ်းၵေႃႉ ႁဝ်းၶႃႈတေသိုပ်ႇလုၵ်ႈသိုပ်ႇလၢၼ်ၵႂႃႇဝၼ်းၼိုင်ႈ။ ဝၼ်းၼၼ်ႉ ႁဝ်းတေပဵၼ်တီႈပိုင်ႈဢိင် လုၵ်ႈလၢၼ်ႁဝ်းလႄႈ တီႈဢၼ်တေၸွမ်းမႃးတၢင်းလင်ၼၼ်ႉ။ ႁဝ်းၶႃႈပဵၼ်ၵူၼ်းၼႆႉ လူဝ်ႇပဵၼ်ၵူၼ်းလီလီ၊ လူဝ်ႇဝူၼ်ႉယၢဝ်းယၢဝ်း၊ လူဝ်ႇဝူၼ်ႉလိုၵ်ႉလိုၵ်ႉ။ ပေႃးႁဝ်းဝူၼ်ႉမိူဝ်ႈၼႆႉဢမ်ႇလႆႈ၊ ႁဝ်းၼွၼ်းၶိုၼ်းၶိုၼ်းပွၵ်ႈသေ ဝူၼ်ႉဝႆႉလီလီၵွၼ်ႇ။ ႁဝ်းၸင်ႇၵွႆႈႁဵတ်း၊ ႁဝ်းၸင်ႇၵွႆႈလၢတ်ႈ။ သင်ၸိူဝ်ႉဝႃႈ ႁဝ်းလၢတ်ႈၵႂႃႇယဝ်ႉ မၼ်းတေၵႂႃႇတုမ်ႉတိူဝ်ႉ ၵေႃႉၼၼ်ႉၵေႃႉၼႆႉၼႆ ႁဝ်းၵေႃႈယႃႇပေလၢတ်ႈသေ။ ပေႃးႁဝ်းႁဵတ်းၵႂႃႇယဝ်ႉ မၼ်းတေၵႂႃႇတုမ်ႉတိူဝ်ႉ ၵေႃႉၼၼ်ႉၵေႃႉၼႆႉၼႆ ႁဝ်းၶႃႈၵေႃႈယႃႇပေႁဵတ်းသေ။ သင်ၸိူဝ်ႉဝႃႈ ႁဝ်းႁဵတ်းၵႂႃႇၼႆၵေႃႈ ႁဝ်းၶႃႈၵေႃႈဢမ်ႇလႆႈဝႃႈ ၶိုၼ်ႈမိူဝ်းမိူင်းၼိပ်ႉပၢၼ်ႇၶႃႈလူး။ ၵဝ်ၶႃႈထၢင်ႇလဵၵ်ႉၼႆႉ ဢမ်ႇၸႂ်ႈ။ ၶိုၼ်ႈမိူဝ်းယူႇၼိူဝ်လိၼ်ၼိူဝ်လၢဝ် မိူၼ်ရတ်ႉသျႃးလႄႈ ဢမေႇရိၵႃႇၶဝ်ၸိူဝ်းၼၼ်ႉလႄႈ မိူင်းၶႄႇၶဝ်ၸိူဝ်းၼၼ်ႉလႄႈ ၵဝ်ၶႃႈလႆႈဢမ်ႇပႆႇမုင်ႈႁၼ် မိူင်းတႆးႁဝ်းၼႆႉၶႃႈၼႃႇ။ ၵဝ်ၶႃႈထၢင်ႇလဵၵ်ႉ ဢမ်ႇၸႂ်ႈၶႃႈ။ မၢၼ်ႈၼႆႉ တဵမ်ဝၢၼ်ႈတဵမ်မိူင်းၶႃႈၼႃႇ။ မၢၼ်ႈၼႆႉ တဵမ်ဝၢၼ်ႈတဵမ်မိူင်းၶႃႈ။ မီးၵူႈၸွၵ်းၵူႈတီႈ၊ မီးၵူႈႁူၺ်ႈၵူႈလွႆ၊ မီးၵူႈၵၢၼ်ႇၵူႈၵျွင်း၊ မီးၵူႈတီႈၵူႈတၢင်း။ သူၸဝ်ႈသွင်တူၼ်သွင်ပႃးၼႆႉ ပေႃးသူၸဝ်ႈမႃးလၢတ်ႈၼႄ ပေႃႈမႄႈၵူၼ်းမိူင်း လၢတ်ႈဝႃႈႁိုဝ်ၶႃႈ။ ႁဝ်းၶႃႈႁဵတ်းတႃႇပေႃႈမႄႈၵူၼ်းမိူင်း၊ ႁဝ်းၶႃႈတေၵႅတ်ႇၶႄပၼ်ပေႃႈမႄႈၵူၼ်းမိူင်း။ ဢမ်ႇၸႂ်ႈၶႃႈႁႃႉ။ ႁဝ်းၶႃႈယူႇၽၢႆႇပေႃႈမႄႈၵူၼ်းမိူင်း ဢမ်ႇၸႂ်ႈၶႃႈႁိုဝ်။ ၼိုင်ႈ ၵဝ်ၶႃႈမႃးလၢတ်ႈ ဢၼ်မၢၼ်ႈယိုတ်းဢမ်းၼၢတ်ႈၼႆႉၶႃႈၼေႃႈ၊ ပေႃႈမႄႈၵူၼ်းမိူင်းၶႃႈ ၵႂႃႇပႃးထူဝ်းၼႆၶႃႈၼေႃႈ၊ မၢၼ်ႈလမ်းယိုဝ်းတၢႆၼၼ်ႉ သူၸဝ်ႈသမ်ႉယိပ်းၵွင်ႈၼႆ ၵႂႃႇၵႅတ်ႇၶႄပၼ်ယူႇၶႃႈ။ ဢမ်ႇမီးသေၸုမ်းၶႃႈ၊ မီးတႄႉလၢတ်ႈလူမ်း လၢတ်ႈလၢႆလၢတ်ႈလူမ်းဝႆႉၶႃႈ။ သူၸဝ်ႈဝူၼ်ႉလႆႈလီလီ တွင်းမၼ်းၸႂ်ႈ။ ပေႃးသူၸဝ်ႈမႃးပၢင်ၵုမ်ၼႂ်းဢိူင်ႇ ပၢင်ၵုမ်ဝၢၼ်ႈ ပၢင်ၵုမ်ၸုမ်း ၸိူင်ႉၼၼ်ၸိူင်ႉၼႆ။ ပေႃးဝႃႈပိူၼ်ႈမႃးတႄႉ ငဝ်ႈငုၼ်းဝၢၼ်ႈႁႆး ငဝ်ႈငုၼ်းလွႆတႆးလႅင်း သူၸဝ်ႈပိုၼ်ၶၢဝ်ႇ ပိုၼ်ၽၢဝ်ႇလၢတ်ႈ ၸိုဝ်ႈၸႂ်ႈၼႃႇၶႃႈ။ တႄႉဝႃႈ သူၸဝ်ႈလႆႈၶႅမ်ႉၼႃႇၶႃႈ။ ႁဝ်းၶႃႈတေဢဝ်ဝၢၼ်ႈဢဝ်မိူင်း၊ ႁဝ်းၶႃႈတေၽၢႆႇယူႇၽၢႆႇပေႃႈမႄႈၵူၼ်းမိူင်း၊ ႁဝ်းတေၵမ်ႉထႅမ်ပေႃႈမႄႈၵူၼ်းမိူင်း၊ ႁဝ်းၶႃႈတေဢမ်ႇပၼ်ပေႃႈမႄႈၵူၼ်းမိူင်း တူၵ်းၽေးၸိူင်ႉၼၼ်ၸိူင်ႉၼႆ သူၸဝ်ႈမေႃလၢတ်ႈၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်း တုၵ်ႉၶ တေႃႇသူၸဝ်ႈႁၼ်ၶႃႈ၊ သွင်ၵူၼ်းသွင်ပႃးၶႃႈ။ ၸဝ်ႈယွတ်ႈသိုၵ်းၵေႃႈလႄႈ ၸဝ်ႈသိူဝ်ထႅၼ်းႁဝ်းၶႃႈ တေႃႇသူႁၼ် ပေႃႈမႄႈၵူၼ်းမိူင်းတုၵ်ႉၶ၊ ပေႃႈမႄႈၵူၼ်းမိူင်း မီးႁိူၼ်းလႄႈ ဢမ်ႇလႆႈၼွၼ်း၊ မီးႁိူၼ်းလႄႈ ဢမ်ႇလႆႈယူႇ လႄႈၵေႃႈ ၼွၼ်းဢွႆႇႁိၼ်းဢွႆႇယုင်ႈ ၸွမ်းၵၢၼ်ႇၸွမ်းၵျွင်း ၸွမ်းၵၢၼ်ႇၸွမ်းသႃး ၸွမ်းႁိူၼ်းပီႈၼွင်ႉ မိတ်ႈသူၺ်ႇတႆးၵေႃႉ သူၸဝ်ႈၼွင်ႉႁၼ်ၶႃႈႁႃႉ ဝၼ်းမိူဝ်ႈၼႆႉ။ ဢၼ်ၼႆႉၶႃႈႁႃႉ သူၸဝ်ႈတႃႇတေၸွႆႈလိူဝ် ပေႃႈမႄႈၵူၼ်းမိူင်းၼႆႉ ဢၼ်ၼႆႉၶႃႈႁႃႉ သူၸဝ်ႈဝူၼ်ႉလီလီၶႃႈလူး။ ဢၼ်သူၸဝ်ႈလၢတ်ႈၼၼ်ႉလႄႈ ဢၼ်သူၸဝ်ႈႁဵတ်းၼႆႉ ၸွင်ႇမၼ်းၸႂ်ႈဢၼ်လဵဝ်ၵၼ်ၶႃႈ။ ပေႃးသူၸဝ်ႈလၢတ်ႈတႄႉ ႁဝ်းၶႃႈယူႇၽၢႆႇပေႃႈမႄႈၵူၼ်းမိူင်း၊ ႁဝ်းၵမ်ႉထႅမ်ပေႃႈမႄႈၵူၼ်းမိူင်း၊ ႁဝ်းၸွႆႈပေႃႈမႄႈၵူၼ်းမိူင်း၊ ၵေႃႈပေႃႈမႄႈၵူၼ်းမိူင်းတုၵ်ႉၶၶႃႈၼႃႇ၊ ပေႃႈမႄႈၵူၼ်းမိူင်းတူၵ်းၼမ်ႉႁူၼမ်ႉတႃၶႃႈၼႃႇ။ ဢၼ်ပေႃႈမႄႈၵူၼ်းမိူင်းတူၵ်းၼမ်ႉႁူၼမ်ႉတႃၼၼ်ႉ ပဵၼ်ၽႂ်ၶႃႈလႃႇ။ ဢမ်ႇၸႂ်ႈတႆးၶႃႈႁႃႉ၊ မၼ်းပဵၼ်မၢၼ်ႈလႄႈ မၼ်းပဵၼ်ၵလႃးၶႃႈလႄႈ၊ မၼ်းၵေႃႈပဵၼ်ပေႃႈမႄႈတႆးၶႃႈလူး။ ႁၢႆႉလိမ်ႇလီဢႃႈ လုၵ်ႈလၢၼ်ၶဝ် ဢၼ်သူၸဝ်ႈမႃးၵဵပ်းၵႂႃႇ ႁဵတ်းလုၵ်ႈၼွင်ႉသူၸဝ်ႈၼၼ်ႉၼႃႇ၊ ထိုင်တီႈလုၵ်ႈပိူၼ်ႈလႆႈၵႂႃႇ ႁဵတ်းလုၵ်ႈၼွင်ႉသူၸဝ်ႈဢႃႈ ႁဵတ်းတပဵင်းၵျေႃႇသူဢႃႈ။ ထိုင်ၵမ်းၼႆႉ ႁၢမ်ႈၶိုၼ်းဢဝ်လုၵ်ႈၼွင်ႉ တပဵင်းၵျေႃႇသူၸဝ်ႈၼႆႉ မႃးယိုဝ်းၵၼ်သေလႄႈ ဢဝ်ပေႃႈမႄႈၶဝ်ဢႃႈ ၶိုၼ်းတုၵ်ႉၶ တူၵ်းၼမ်ႉႁူၼမ်ႉတႃၼႆႉ။ ဢၼ်ၼႆႉ သူၸဝ်ႈပဵၼ်ၵူၼ်းလူင်ၼႆႉ သူၸဝ်ႈသမ်ႉတေ ပျေႃႇသေႁဵတ်းယူႇႁႃႉ၊ သူၸဝ်ႈႁဵတ်းလူင်းၶေႃးလႆႈယူႇၶႃႈႁႃႉ။ ဢၼ်ၼႆႉ တေႁွင်ႉသူဝႃႈ ပဵၼ်ၽူႈယႂ်ႇၵူၼ်းလူင်လႆႈ တဵမ်ပၢၵ်ႇတဵမ်ၶေႃးယူႇၶႃႈႁႃႉ။ ဢၼ်သူၸဝ်ႈလၢတ်ႈၼၼ်ႉ သူၸဝ်ႈဢမ်ႇဢၢႆသူပ်းဢၢႆၵႂၢမ်းသူၸဝ်ႈၶႃႈႁႃႉ။ ဢၼ်ၼႆႉ ၵဝ်ၶႃႈၶႂ်ႈယွၼ်းထၢမ်ၶႃႈၼေႃႈ။ ဝူၼ်ႉႁႂ်ႈလီလီၶႃႈ။ ပေႃးလူဝ်ႇငိုၼ်းၵေႃႈ ယွၼ်းပိူၼ်ႈ၊ ယွၼ်းပေႃႈမႄႈၵူၼ်းမိူင်း၊ လူဝ်ႇၶဝ်ႈၵေႃႈ ယွၼ်းပေႃႈမႄႈၵူၼ်းမိူင်း၊ လူဝ်ႇသိုၵ်းၼႆၵေႃႈ ယွၼ်းပေႃႈမႄႈၵူၼ်းမိူင်း။ ထိုင်တီႈမႃးယိုဝ်းၵၼ်ၼႃႇ ပေႃႈမႄႈၵူၼ်းမိူင်း လႆႈပၢႆႈ လႆႈၶၼ်ၸႂ် လႆႈႁွင်ႉႁွင်ႉႁႆႈႁႆႈ။ မၢင်ၵေႃႉ ဢမ်ႇတၼ်းလႆႈၶူဝ်း၊ မၢင်ၵေႃႉ ဢမ်ႇတၼ်းလႆႈသိူဝ်ႈ လႆႈၶူဝ်း လႆႈၽႃႈ လႆႈၼွၼ်းၵၼ်း ၼွၼ်းယဵၼ်ယူႇ။ ဢၼ်ၼႆႉ တၢင်းႁဵတ်းသူၸဝ်ႈၼႆႉ ပေႃးၵဝ်ၶႃႈဝူၼ်ႉၼႆႉ မၼ်းၼႃႇၼႃႇယဝ်ႉၶႃႈ။ မၼ်းၼႃႇသေ ၽီလူးၽီၽၢႆးၶႃႈၼေႃႈ။ ၽီလူးၽီၽၢႆးၼႆႉ ပေႃးၽြႃးပဵၼ်ၸဝ်ႈလူင်းမႃး ႁေႃးတြႃးပၼ် ၶဝ်ယင်းၽွမ်ႉယူႇၶႃႈလူး။ သုတ်းထၢႆႉမၼ်း သူၸဝ်ႈသွင်တူၼ်သွင်ပႃးၼႆႉ ၸဝ်ႈၶူးဝႃးဝုၼ်းၸုမ်ႉ ႁၢမ်ႈပူၼ်ႉလၢတ်ႈဢွၵ်ႇပၢၵ်ႇဢွၵ်ႇသူပ်းယူႇယဝ်ႉ ႁဵတ်းသင်သူဢမ်ႇၽွမ်ႉၶႃႈလႃႇ။ ပေႃးလၢႆလၢႆတႄႉ ဝႃႈသူၸဝ်ႈမီးတၢင်းႁူႉ၊ လၢႆလၢႆတႄႉ သူၸဝ်ႈမီးတၢင်းႁၼ်၊ လၢႆလၢႆတႄႉ သူၸဝ်ႈဢွင်ႇလိၵ်ႈဢွင်ႇလၢႆး၊ လၢႆလၢႆတႄႉ ဝႃႈပၢႆးဝူၼ်ႉသူၸဝ်ႈၶႅမ်ႉၼႃႇ။ တႄႇဝၼ်းမိူဝ်ႈၼႆႉ သူၸဝ်ႈႁဵတ်းၼႆႉ မၼ်းပဵၼ်ၽွၼ်းႁၢႆႉလူင် တွၼ်ႈတႃႇတႆးႁဝ်းယဝ်ႉၶႃႈ။ ၸွင်ႇၸႂ်ႈၶႃႈႁိုဝ်။ ၽွၼ်းႁၢႆႉ တၢင်းတွၼ်ႈတႃႇ ပီႈၼွင်ႉတႆးႁဝ်းလႄႈ ၸိူဝ်ႉၶိူဝ်းမိူင်းတႆးႁဝ်း ၸိုဝ်ႈသဵင်တႆးႁဝ်း တင်းဝၢၼ်ႈတင်းမိူင်းယဝ်ႉၶႃႈ ဝၼ်းမိူဝ်ႈၼႆႉ။ ဝူၼ်ႉလီလီၶႃႈ မၼ်းၸႂ်ႈဢမ်ႇၸႂ်ႈ။ တၢင်းႁဵတ်းသူၸဝ်ႈၼႆႉ ၵႂႃႇထၢမ်လုၵ်ႈဢွၼ်ႇၵေႃႈဝႃႈ မၼ်းတိုၼ်းဢမ်ႇၸႂ်ႈယဝ်ႉ၊ ၵႂႃႇထၢမ်ၵူၼ်းထဝ်ႈဝႃႈ တိုၼ်းဝႃႈဢမ်ႇလီယဝ်ႉ၊ ၵႂႃႇထၢမ်သင်ႇၶႃႇရႁၢၼ်းၵေႃႈ မၼ်းတိုၼ်းပိူၼ်ႈတိုၼ်းဢမ်ႇဢဝ်ယဝ်ႉ။ ၵွပ်ႈတေႃႇၶႃႈ ၶၼၢတ်ႈပေႃႈသိၼ်ထမ်းဝုၼ်းၸုမ်ႉဢႃႈ ၸဝ်ႈၶူးဝႃးဝုၼ်းၸုမ်ႉယင်းဝႃႈ တႆးတေႃႇတႆးၵေႃႈ ယိုဝ်းၵၼ်ၵႃႈပဵၼ်ဢႃႈ၊ ၸဝ်ႈပၢင်ႇၾႃႉလႄႈ ၸဝ်ႈယွတ်ႈသိုၵ်းၵေႃႈ ယိုဝ်းၵၼ်ၵႃႈပဵၼ်ဢႃႈ။ ပိူၼ်ႈပဵၼ်ၸဝ်ႈမျၢတ်ႈဢႃႈ၊ ပိူၼ်ႈမီးသိၼ်မီးထမ်းတြႃးၵႃႈႁိုဝ် ပိူၼ်ႈယင်းဝႃႈၼၼ်ၼႃႇ။ သူၸဝ်ႈသမ်ႉ ယိုဝ်းမိုဝ်းသိုၵ်းၼႆႉဝႆႉ ယိုဝ်းဝႆႉတၢင်ႇႁူဝ်ယူႇၼၼ်ႉ တီႈတႄႉမၼ်း သူၸဝ်ႈဢမ်ႇလူဝ်ႇဝႆႈယဝ်ႉ ပေႃးၵဝ်ၶႃႈဝႃႈၼႃႇ။ မိူၼ်တင်းဝႃႈ သူၸဝ်ႈဢမ်ႇၼပ်ႉထိုဝ်သႃႇသၼႃႇ၊ သူၸဝ်ႈဢမ်ႇၼပ်ႉထိုဝ်ၶမ်းၽြႃးပဵၼ်ၸဝ်ႈ၊ သူၸဝ်ႈဢမ်ႇယုမ်ႇယမ် တီႈဢၼ်ၽြႃးပဵၼ်ၸဝ်ႈသင်ႇသွၼ်ဝႆႉသေ ၶိုၼ်ႈၼိပ်ႉပၢၼ်ႇၼၼ်ႉ သူၸဝ်ႈဢမ်ႇလႆႈထွမ်ႇယဝ်ႉၶႃႈ။ သူၸဝ်ႈထွမ်ႇလၢႆလၢႆၵေႃႈ သူၸဝ်ႈဢမ်ႇဢဝ်ၶႃႈ။ မိူၼ်ၸိူင်ႉၼင်ႇဝႃႈ မၼ်းမီးတြႃးယူႇသွင်ၶေႃႈၶႃႈၼေႃႈ။ တြႃးၼႆႉၼိုင်ႈ တြႃးလီထွမ်ႇ၊ သွင် တြႃးထွမ်ႇလီ။ သူၸဝ်ႈၼႆႉပဵၼ်တြႃးၼႆႉ ပေႃးသူၸဝ်ႈထွမ်ႇတြႃးၼႆႉ သူၸဝ်ႈပဵၼ်တြႃးလီထွမ်ႇဝႆႉၶႃႈၼႃႇ။ မၼ်းၸႂ်ႈဝႃႈ တြႃးထွမ်ႇလီၶႃႈလူး။ သူၸဝ်ႈသွင်ၵေႃႉသွင်တၢင်းဝႆႉၶႃႈၼႃႇ၊ ၶႃႈဢမ်ႇလႆႈဝႃႈၵူႈၵေႃႉၶႃႈ။ သူၸဝ်ႈဢဝ်ႁူႁူၶမ်း သူၸဝ်ႈထွမ်ႇလီလီ။ ၶူးပႃႈလူင်ၸဝ်ႈယွတ်ႈသိုၵ်းလႄႈ ၶူးပႃႈလူင်ၸဝ်ႈသိူဝ်ထႅၼ်း သွင်ၵေႃႉၼႆႉၶႃႈ။ သူၸဝ်ႈဢဝ်ႁူႁူၶမ်း သူၸဝ်ႈထွမ်ႇၶႃႈလႄႈ။ ၼိုင်ႈ ပေႃးတြႃးထွမ်ႇလီ မၼ်းပဵၼ်ထႅင်ႈမဵဝ်း။ ဢၼ်သူၸဝ်ႈသွင်ၵေႃႉသွင်ပႃးထွမ်ႇၼၼ်ႉ မၼ်းပဵၼ်တြႃးလီထွမ်ႇဝႆႉၶႃႈၼႃႇ။ ပေႃးသူၸဝ်ႈၼင်ႈလႆႈထွမ်ႇၼႆ တြႃးၼႆႉလီထွမ်ႇၼႃႇႁေ သူၸဝ်ႈမိူဝ်းႁိူၼ်း သူၵေႃႈဢမ်ႇဢဝ်သႂ်ႇၵူၼ်ႈ၊ သူၵေႃႈဢမ်ႇဢဝ်ၶဝ်ႈႁူ ၶဝ်ႈၸႂ်သူၸဝ်ႈ ၼႆၶႃႈၼေႃႈ။ သင်ႇၶႃႇရႁၢၼ်းမႃးလၢတ်ႈၵေႃႈဢမ်ႇထွမ်ႇ၊ ၶၼၢတ်ႈၸဝ်ႈပေႃႈသိၼ်ထမ်းဝုၼ်းၸုမ်ႉ လႆႈလၢတ်ႈၵေႃႈဢမ်ႇထွမ်ႇၼႆ။ ဢၼ်ၼႆႉ ႁၢမ်ႈတေႁႂ်ႈႁွင်ႉၸဝ်ႈၶဝ်ဝႃႈ ပဵၼ်ၸဝ်ႈပဵၼ်ၶုၼ်ယူႇၶႃႈႁႃႉ၊ ႁၢမ်ႈတေႁႂ်ႈႁွင်ႉဝႃႈ ၸဝ်ႈၶဝ်တေဢဝ်ဝၢၼ်ႈဢဝ်မိူင်းယူႇၶႃႈႁႃႉၼႆ။ ဢၼ်ၼႆႉ ၸဝ်ႈၶဝ်ဝူၼ်ႉလႆႈလီလီၶႃႈ။ တီႈပဵၼ်လုၵ်ႈၼွင်ႉတပႄးၵေႃႈ ဝူၼ်ႉလႆႈလီလီၶႃႈ။ ပေႃးၵၢၼ်တီႈႁဝ်းၶႃႈတေဢဝ်ဝၢၼ်ႈဢဝ်မိူင်းၼႆၵေႃႈ ၶႃႈတေလၢတ်ႈၼႄသူၸဝ်ႈ ၼိုင်ႈ မၢၼ်ႈတေဝၢၼ်ႈတေမိူင်းၶႃႈ မိူဝ်ႈၼႆႉ ပွတ်းၸၢၼ်းၵေႃႈယိုဝ်းပွတ်းၸၢၼ်း၊ ပွတ်းႁွင်ႇၵေႃႈယိုဝ်းပွတ်းႁွင်ႇ။ ႁဝ်းၶႃႈသွင်မူႇသွင်ၸုမ်း ပႆၼၼ်ႉၵၼ်ဝႆႉၵေႃႈ ပႆႇဢဝ်လႆႈၶႃႈ ဝၢၼ်ႈမိူင်းႁဝ်း ဝၼ်းမိူဝ်ႈၼႆႉ။ ၵဝ်ၶႃႈထၢင်ႇလဵၵ်ႉဢမ်ႇၸႂ်ႈၶႃႈ။ ႁဝ်းၶႃႈတႆးၼင်ႇၵၼ် ပႆႇဢဝ်လႆႈၶႃႈ ဝၼ်းမိူဝ်ႈၼႆႉ။ တေဝႃႈႁဵတ်းၸိူင်ႉႁိုဝ် ႁႂ်ႈပေႃးလႆႈၼႆ တီႈပဵၼ်သိုၵ်းၸၢဝ်းၶိူဝ်းမိူင်းတႆးၼႆႉ ယႃႇပေယႅၵ်ႈဝႃႈ ပဵၼ်ၸၢဝ်းၶိူဝ်းၼၼ်ႉ ၸၢဝ်းၶိူဝ်းၼႆႉ ၸဝ်ႈၶဝ်ယႃႇပေယႅၵ်ႈၶႃႈ။ ၸဝ်ႈၶဝ်လူဝ်ႇၶဝ်ႈၵူႈမူႇၵူႈၸုမ်းၶႃႈ။ မိူၼ်ၸိူင်ႉၶႄႇၶဝ် ၵူဝ်းၵၢင်ႉၶဝ် ယၢင်းၶဝ် KIA ၶဝ် တႆးလႄႈသင် ပီႈၼွင်ႉဝႃႉလႄႈသင် ပီႈၼွင်ႉမိူင်းလႃးလႄႈသင် ပီႈၼွင်ႉ TNLA လႄႈသင် ပီႈၼွင်ႉ PNO လႄႈသင် ၼႆၶႃႈၼေႃႈ။ ၵူႈမူႇၵူႈၸုမ်းၼႆႉ ႁဝ်းၶႃႈၵေႃႈ ၶဝ်ႈႁႃၵၼ်လႄႈ ၵပ်းသၢၼ်ၵၼ်လႆႈ။ သင်ၸိူဝ်ႉဝႃႈ ႁဝ်းၶႃႈတေဢဝ်မိူင်းတႆးတႄႉတႄႉ လွင်ႈဢၼ်ဝႃႈၼႃႈတီႈတႄႉဝႃႈၼႃႇ ပွတ်းၸၢၼ်းၵေႃႈယူႇပွတ်းၸၢၼ်း ပွတ်းႁွင်ႇၵေႃႈယူႇပွတ်းႁွင်ႇ ပွတ်းတူၵ်းၵေႃႈယူႇပွတ်းတူၵ်း တေႁဝ်းၶႃႈယႃႇပေဝႃႈ ဢၢၼ်းဢဝ်ၵေႃႉလဵဝ် ဢၢၼ်းၵႂႃႇဢဝ်ၵေႃႉလဵဝ်ၼႆ မၼ်းဢမ်ႇလႆႈၶႃႈ။ ၸဝ်ႈၶဝ်ဝူၼ်ႉလီလီၶႃႈ မၼ်းဢမ်ႇလႆႈၶႃႈ။ ပေႃးၸဝ်ႈၶဝ်တေဝႃႈ ၼႂ်းမိူင်းတႆးပွတ်းပိုၼ်ႉၼႆႉ ဢၢၼ်းတေဢဝ်ၵေႃႉလဵဝ် ပဵၼ်ၽူႈၼမ်းၸိုင်ၼႆ ဢမ်ႇလႆႈၶႃႈ။ ၸၢတ်ႈလႂ်ၵေႃႈဢမ်ႇလႆႈၶႃႈ။ မၢၼ်ႈၼႆႉပဵၼ်ၸိူင်ႉႁိုဝ် မၢၼ်ႈၼႆႉမၼ်းပဵၼ်ဢသူးယႃႉၶႃႈၼႃႇ။ ငိုၼ်းၵေႃႈယူႇတီႈမၢၼ်ႈၼႃႇ ၵွင်ႈၵေႃႈယူႇတီႈမၢၼ်ႈၼႃႇ။ ဢမ်ႇဝႃႈၶိူင်ႈမိူဝ်ႈလိၼ် ဢမ်ႇဝႃႈၶိူင်ႈၵၢင်ႁၢဝ် မၢၼ်ႈၶဝ်မီးၵူႈၸိူဝ်ႉၵူႈမဵဝ်း မၢၼ်ႈၶဝ်မီးၵူႈတီႈၵူႈတၢင်း မီးၵူႈႁူၺ်ႈၵူႈလွႆ ဢမ်ႇၸႂ်ႈၶႃႈ မိူဝ်ႈလဵဝ်ၼႆႉ။ ပေႃးထၢင်ႇဝႃႈ သူၸဝ်ႈတေဢၢၼ်းဝႃႈ မိူင်းတႆးၼႆႉ ဢဝ်ပဵၼ်ၵေႃႉလဵဝ်ၼႆ မၼ်းဢမ်ႇလႆႈၶႃႈ။ သင်ၸိူဝ်ႉႁဵတ်းၼင်ႇၵဝ်ၶႃႈဝႃႈ သိုၵ်းလၢႆမူႇလၢႆၸုမ်းၵေႃႈယဝ်ႉ တီႈယူႇၼႂ်းမိူင်းၸိုင်ႈတႆးၼႆႉ ႁဝ်းၶႃႈယႃႇပေယႅၵ်ႈၸၢဝ်းၶိူဝ်းသေလႄႈ ႁဝ်းၶႃႈမႃးၽွမ်ႉၵၼ်ယိုဝ်း မိူဝ်ႈလဵဝ်ၵၼ်သေလႄႈ သင်ၸိူဝ်ႉဝႃႈ မိူင်းတႆးႁဝ်းၶႃႈ လႆႈၶိုၼ်ႈမႃးၶိုၼ်း ႁဝ်းလႆႈဢုပ်ႉပိူင်ႇမႃးၶိုၼ်းၼႆ ၼႃႈတီႈၽႂ် ၼႃႈတီႈမၼ်း ယႃႇပေဢုပ်ႉပိူင်ႇၶႃႈ။ ၶဝ်ႈၵႂႃႇႁႃၵၼ်လႆႈၶႃႈ။ ဢၼ်ၼႆႉၼႆႉပဵၼ်ၽွၼ်းလီၶႃႈ။ ပေႃးႁဵတ်းၼႆလႆႈ မီးသိတ်ႉလႆႈၶႃႈ။ ၵဝ်ၶႃႈဢမ်ႇပႆႇတၢႆ ၵဝ်ၶႃႈၼႃႈတေႁၼ်မိူင်းတႆးၶွၼ်းၶေႃ ပေႃးတေႁဵတ်းၸိူင်ႉၼႆလႄႈ တေသင်ၸိူဝ်ႉဝႃႈ ၸဝ်ႈၶဝ်ႁပ်ႉဢဝ်တၢင်း ဢၼ်ၸဝ်ႈၶဝ်ဝူၼ်ႉသေလႄႈ ၼိုင်ႈ ၶဝ်ဢမ်ႇလႆႈလုၵ်ႉလူၶႃႈၼေႃႈ၊ ၶဝ်ဢမ်ႇၸႂ်ႈဝႃႈ ဢမ်ႇၼပ်ႉထိုဝ်ၶႃႈၼေႃႈ။ ဢမ်ႇဝႃႈတၢင်းလႂ်တၢင်းၼိုင်ႈ တၢင်းႁွင်ႇၵေႃႈ ဢူၺ်းလီ ၸဵတ်းၸုမ်းၼႆၶႃႈၼေႃႈ၊ ဢဝ်ဢူၺ်းလီပဵၼ်ယႂ်ႇ။ ပွတ်းၸၢၼ်းၼႆၶႃႈၼေႃႈ၊ ၸဝ်ႈယွတ်ႈသိုၵ်းၶဝ်ၶႃႈ ဢဝ် NCA ပဵၼ်ယႂ်ႇ။ ၼိုင်ႈ ပွတ်းႁွင်ႇ ဢဝ်ၸဵတ်းၸုမ်းၼႆႉ ပဵၼ်ဢူၺ်းလီၼႆ ယဝ်ႉမိူင်းတႆးႁဝ်း မိူဝ်ႈလႂ်တေလႆႈၶိုၼ်းလႃႇၼႆ ဢၼ်ၼႆႉ ပွတ်းႁွင်ႇၵေႃႈ ဢမ်ႇလၢတ်ႈလႆႈၶႃႈ။ လၢတ်ႈလႆႈယူႇၶႃႈႁိုဝ်၊ ၸဝ်ႈသိူဝ်ထႅၼ်းၶဝ်ၶႃႈ ဢၢပ်ႈတေလၢတ်ႈလႆႈယူႇၶႃႈၼေႃႈ၊ တေဢမ်ႇဢွၵ်ႇမႃးလၢတ်ႈသေပွၵ်ႈ။ သွင် ၶူးပႃႈလူင် ၸဝ်ႈယွတ်ႈသိုၵ်းၶဝ်ၶႃႈ ၵႂႃႇလူင်း NCA ယၢၼ်ၵုင်ႇၼၼ်ႉ ဢၼ်ၸဝ်ႈယွတ်ႈသိုၵ်းၶဝ်ၶႃႈ ၵႂႃႇလူင်း NCA ၼၼ်ႉၼႆ မိူဝ်ႈလႂ်ၶႃႈလႃႇ မၢၼ်ႈတေပၼ်မိူင်းတႆးႁဝ်းၶႃႈၶိုၼ်းၼႆ ဢၼ်ၼႆႉ မၢၼ်ႈလႆႈလၢတ်ႈ ၸဝ်ႈၶူးပႃႈလူင် ၸဝ်ႈယွတ်ႈသိုၵ်းယူႇၶႃႈႁႃႉၼႆ ဢၼ်ၼႆႉၵေႃႈ ၶႃႈႁဝ်းၶႂ်ႈႁူႉယူႇၶႃႈၼေႃႈ။ ၸဝ်ႈလူင်း NCA ၼႆႉ မိူဝ်ႈလႂ်ၶႃႈ ၸဝ်ႈတေလႆႈၶိုၼ်းမိူင်းတႆးႁဝ်းၼႆ ၶၼၢတ်ႈပၢင်လူင်ၼႆႉ ပၢင်လူင်ပွၵ်ႈၵမ်းၼိုင်ႈ ပွၵ်ႈၵမ်းသွင် ယင်းမီးပၢင်လူင်ပွၵ်ႈၵမ်းၼိုင်ႈ ပွၵ်ႈၵမ်းသွင်ၶႃႈလႃႇၼႆ တီႈတႄႉမၼ်းဢမ်ႇလီမီးယဝ်ႉၶႃႈ။ မီးပွၵ်ႈၵမ်းၼိုင်ႈ ပွၵ်ႈပွၵ်ႈယဝ်ႉၶႃႈ။ ပွၵ်ႈၵမ်းသွင် ဢမ်ႇလူဝ်ႇတၢင်ႇယဝ်ႉ။ ပၢင်လူင်ၶိုဝ်းပၢင်လူင်သေႇသေႇ ပၢင်လူင်ထမ်ႇမတႃႇၶႃႈ ႁဵတ်းတၢင်ႇၵုမ်ၵၼ်လႆႈ။ တႄႇဝႃႈ ယႃႇပေႁႂ်ႈမီးပွၵ်ႈၵမ်းၼိုင်ႈ ပွၵ်ႈၵမ်းသွင်။ မိူၼ်ၸိူင်ႉႁဝ်းၶႃႈလူင်း NCA မိူၼ်ၸိူင်ႉႁဝ်းလူင်းၼမ်ႉယဵၼ် မိူၼ်ၸိူင်ႉဝႃႈ သူမ်မုတ်ႉဝႃႈ ၵဝ်ၶႃႈဢမ်ႇလၢတ်ႈဝႃႈလွင်ႈၼၼ်ႉ ၵဝ်ၶႃႈၵႂႃႇႁိမ်ငိုၼ်းၼႆၶႃႈၼေႃႈ၊ ၵႂႃႇႁိမ်ငိုၼ်း ဢၢႆႈသၢမ်ၼႆၶႃႈၼေႃႈ။ ၵေႃႈမႃးႁိမ်ငိုၼ်းဝႃႈ ၵေႃႈလႆႈတႅၼ်းဢဝ်ၼႃႇ။ ဢၢႆႈသၢမ်မၼ်းၵေႃႈ လႆႈထၢမ်ၶႃႈဝႃႈ မိူဝ်ႈလႂ်တေတႅၼ်း မၼ်းၵေႃႈလႆႈထၢမ်ၶႃႈ။ ဢဝ်မိူဝ်ႈ ဢဝ်မိူဝ်ႈ ယဝ်ႉၼႃႇ မၼ်းလႆႈထၢမ်ၼႃႇဝႃႈ တေတႅၼ်းမိူဝ်ႈလႂ်။ ပေႃးႁၢင်ႈၵၼ်ၵေႃႈ ငိုၼ်းၵေႃႈပႆႇမီး ပေႃးၵေႃႈမီးၵေႃႈတႅၼ်းလႆႈၶႃႈ။ ပဵၼ်ဢၼ်ဢၢႆ မၼ်းလၢႆပီ မၼ်းၵေႃႈ ၸိူင်ႉၼၼ်လႆႈၶႃႈ။ မီးႁွင်ႈလႆႈတူၵ်းလူင်းၵၼ်လႆႈ တေတၢင်းလႅတ်းၼႆႉ မၼ်းတေဢမ်ႇမိူၼ်ၵၼ်ၶႃႈၼႃႇၼေႃႈ။ ၵူၼ်းႁဝ်းမၼ်းလႆႈလႅတ်းဢမ်ႇမိူၼ်ၵၼ်ၶႃႈၼႃႇ။ ၼိုင်ႈၵေႃႉလႅတ်းၼိုင်ႈမဵဝ်းၶႃႈၼႃႇ။ တၢင်းလႅတ်းၼၼ်ႉ တေဢမ်ႇမိူၼ်ၵၼ်။ ၵဝ်ၶႃႈၵေႃႈ ယုမ်ႇယမ်ယူႇ။ ၶုၼ်ပႃႈလူင်ၸဝ်ႈယွတ်ႈသိုၵ်းၵေႃႈ မၼ်းတေလႅတ်းယူႇမဵဝ်း၊ မၢၼ်ႈၵေႃႈ တေလႅတ်းယူႇမဵဝ်း၊ ၸဝ်ႈသူထႅင်ႈမၼ်းၵေႃႈ တေလႅတ်းယူႇမဵဝ်း။ တေလႅတ်းၵူၼ်းႁဝ်းၼႆႉ မၼ်းတေဢမ်ႇမိူၼ်ၵၼ်ၶႃႈၼႃႇ။ သင်ၸိူဝ်ႉဝႃႈ လႅတ်းၵူၼ်းႁဝ်းၼႆႉ ဢမ်ႇမိူၼ်ၵၼ်လႄႈ မႃးႁူမ်ႈၵၼ်လႆႈလႄႈ မၼ်းတေလီၵႂႃႇ တီႈႁဝ်းယူႇၵေႃႉတီႈတီႈသေလႄႈ ဢဝ်လုၵ်ႈၼွင်ႉႁဝ်းယိုဝ်းၵၼ်တၢႆ ယဝ်ႉၵေႃႈ ဢဝ်ပေႃႈမႄႈၵူၼ်းမိူင်း တုၵ်ႉၶၸွမ်းၼၼ်ႉၼႆ မၼ်းတေလီၵႂႃႇ တေမီးၽွၼ်းလီၵႂႃႇၶႃႈၼေႃႈ။ ၵဝ်ၶႃႈ ၶႂ်ႈသႄႉ ၶႂ်ႈၼႄၼႅမ်ၸႂ်ၶႃႈ။ ၼိုင်ႈ ၸဝ်ႈသူထႅင်ႈၼေႃႈၶႃႈ ပေႃးဢုပ်ႇ သိုၵ်းၼႂ်းၸၢဝ်းၶိူဝ်း ၸဝ်ႈသူထႅင်ႈၼေႃႈ ဢုပ်ႇလႆႈၶႃႈၼေႃႈ။ ဢုပ်ႇဝႃႉၵေႃႈလႆႈ ဢုပ်ႇသိုၵ်းၵူၼ်းလွႆၵေႃႈလႆႈ ဢုပ်ႇၶၢင်ၵေႃႈလႆႈ ၼႆၶႃႈၼေႃႈ။ ဢုပ်ႇယၢၵ်ႈၶႅင်ႇ ဢီႈသင်ၼႆႉ ဢုပ်ႇလႆႈ မိူင်းလႃး ဢုပ်ႇလႆႈၶႃႈၼေႃႈ။ ဢၼ်ၼႆႉ ဢုပ်ႇလႆႈၶႃႈ ၼႂ်းၸဵတ်းၸုမ်း ႁူဝ်ပဝ်ႈလူင်ႁဝ်းၶႃႈ ၸဝ်ႈသူထႅင်ႈ ဢုပ်ႇလႆႈၵူႈၸုမ်း။ သွင် ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်းၶႃႈ ပေႃးပဵၼ်သိုၵ်းၸဵတ်းၸုမ်းၼႆႉ ဢမ်ႇဝႃႈၵူၼ်းလွႆ ဢမ်ႇဝႃႈသိုၵ်းၶူဝ်းၶဵဝ် ဢမ်ႇဝႃႈသိုၵ်းဝႃႉ ဢမ်ႇဝႃႈသိုၵ်းၶၢင်ၸိူဝ်းၼႆႉ တေႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်း သမ်ႉဢုပ်ႇဢမ်ႇလႆႈ။ သမ်ႉဢုပ်ႇၽႂ်လႆႈလႃႇ သမ်ႉၵႂႃႇဢုပ်ႇမၢၼ်ႈလႆႈၵူၺ်းၶႃႈ။ ပေႃးပဵၼ်မိၼ်းဢွင်ႇလၢႆႇ ဢုပ်ႇလႆႈၶႃႈ။ ဢၼ်ၼႆႉၵဝ်ၶႃႈၵေႃႈ ဝူၼ်ႉယူႇယဝ်ႉဝႃႈ တၢင်းႁဵတ်းသူၸဝ်ႈၼႆႉ တၢင်းႁဵတ်းသူၸဝ်ႈၼႆႉ မိူၼ်ၵၼ်ယူႇ၊ တေတၢင်းဝူၼ်ႉသူၸဝ်ႈ မိူၼ်ၵၼ်ၼႆ။ ဢၼ်ၼႆႉၵဝ်ၶႃႈၵေႃႈ ယၢမ်ႈဝူၼ်ႉယူႇ။ တႄႇဝၼ်းမိူဝ်ႈၼႆႉမႃး မၼ်းႁဵတ်းၽွၼ်းႁၢႆႉ တွၼ်ႈတႃႇပေႃႈမႄႈၵူၼ်းမိူင်းသေလႄႈ ၵဝ်ၶႃႈၼႆႉ မၼ်းပဵၼ်ၽွၼ်းႁၢႆႉတႄႉတႄႉယဝ်ႉၼႆ။ ႁႂ်ႈသူၸဝ်ႈ သွင်ၵူၼ်းသွင်ပႃး ဝူၼ်ႉလီလီၶႃႈၼေႃႈ၊ ဝူၼ်ႉလီလီၶႃႈ ဢၼ်သူၸဝ်ႈႁဵတ်းၼႆႉ။ ႁဵတ်းသင်လႃႇ လွႆတႆးလႅင်း သူင်ႇၵူၼ်းမႃးဢုပ်ႇဝၢၼ်ႈႁႆးလႃႇ၊ ႁဵတ်းသင်ၵူၼ်းဝၢၼ်ႈႁႆး သူင်ႇၵူၼ်းမႃး မႃးဢုပ်ႇလွႆတႆးလႅင်းလႃႇၼႆ။ ဢၼ်ၼႆႉ ၵဝ်ၶႃႈၵေႃႈ ဢမ်ႇႁူႉၸွမ်းၶႃႈၼေႃႈ၊ ဢမ်ႇႁူႉၸွမ်းလွင်ႈၵၢၼ်သိုၵ်းသူၸဝ်ႈ။ ဢၼ်ၼႆႉၶႃႈၼေႃႈ သူၸဝ်ႈၵေႃႈ ဢမ်ႇဢွၵ်ႇၶၢဝ်ႇ ဢမ်ႇဢွၵ်ႇငၢဝ်း၊ သူၸဝ်ႈၵႂႃႇႁႃၵၼ်ႁႃႉ ဢမ်ႇၵႂႃႇႁႃၵၼ်ႁႃႉ ၵဝ်ၶႃႈၵေႃႈ ဢမ်ႇႁူႉ။ ဢၼ်ၼႆႉၶႃႈၼေႃႈ ၵဝ်ၶႃႈၵေႃႈ ဢမ်ႇလၢတ်ႈၼိမ်လၢတ်ႈ ၵဝ်ၶႃႈၵေႃႈ ဢမ်ႇလၢတ်ႈလီဝႃႈ ပေႃးဝႃႈ ၵႂႃႇဢုပ်ႇမၢၼ်ႈ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်းၶႃႈ ပေႃးၵႂႃႇလူၺ်ႈတူဝ်ဢိင် လူၺ်ႈၵေႃႉလဵဝ် ဢမ်ႇၸႂ်ႈဝႃႈ ဢဝ်လုၵ်ႈၼွင်ႉၵႂႃႇ ဢမ်ႇၸႂ်ႈဝႃႈ သူင်ႇတူဝ်တႅၼ်းၵႂႃႇ ဢမ်ႇႁဵတ်းၶႃႈ။ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်း ပေႃးၵႂႃႇ ဢၼ်ၼႆႉလီၶႃႈဢေႃႈ ၵႄႈၶႃႈဢေႃႈၼႆ။ သင်ၸိူဝ်ႉဝႃႈ ၸဝ်ႈမိူဝ်းဢုပ်ႇဝၢၼ်ႈႁႆးၼႆ တူဝ်ၸဝ်ႈၵေႃႈမိူဝ်းၼႆ ဢၼ်ၼႆႉ ၶႃႈၵေႃႈဝႃႈ တေလီယူႇၶႃႈၼႃႇ။ ၵဝ်ၶႃႈဝႃႈ တေလီယူႇ။ သင်ၸိူဝ်ႉဝႃႈ ႁဝ်းသူင်ႇ မိူၼ်ၸိူင်ႉဝႃႈ ၸဝ်ႈသိူဝ်ထႅၼ်ႈၵေႃႈလီ ၸဝ်ႈယွတ်ႈသိုၵ်းၵေႃႈလီ ႁဝ်းသူင်ႇတူဝ်တႅၼ်းၵႂႃႇဢုပ်ႇၵၼ်ၼႆ တူဝ်ၼႆႉၵေႃႈ ၽၢႆႇၼႆႉၵေႃႈ တူဝ်တႅၼ်း ၽၢႆႇၼႆႉၵေႃႈ တူဝ်တႅၼ်းၶႃႈၼေႃႈ မႃးဢုပ်ႇၵၼ်ၼႆ မၼ်းဢမ်ႇယဝ်ႉၶႃႈၼေႃႈ။ ၵွပ်ႈပိူဝ်ႈၸဝ်ႈသင်ႇၵႂႃႇ ဢၢႆႈသၢမ်ၼႆႉ မၼ်းသင်ႇၵႂႃႇၸိူင်ႉၼႆၸိူင်ႉၼႆ သိုၵ်းၶူဝ်းၶဵဝ်သင်ႇ ဢၢႆႈသွင်မႃး ႁႂ်ႈၵႂႃႇဝႃႈၸိူင်ႉၼႆၸိူင်ႉၼႆ ၵိူတ်ႇသွင်ၵေႃႉမႃးဢုပ်ႇၶဝ်ႈၼေႃႈ လူး ၵေႃႈလႆႈယႅၵ်ႈၵၼ်ဝႆႉၶႃႈ။ မၼ်းလိူၼ်ၼမ်ယဝ်ႉၶႃႈၼေႃႈ။ ၵွပ်ႈပိူဝ်ႈဢမ်ႇၸႂ်ႈဝႃႈ ၵူၼ်းတတ်းသိၼ်ၸႂ်ၶႃႈလူး။ သင်ၸိူဝ်ႉပဵၼ်ၵူၼ်းတတ်းသိၼ်ၸႂ် ႁူဝ်ပဝ်ႈလူင်ၸဝ်ႈသိုၵ်းလႄႈ ၸဝ်ႈသိူဝ်ထႅၼ်ႈလႄႈ မႃးလႄႈ မႃးၺႃးၵၼ်လႄႈ ဢုပ်ႇၵၼ်လႄႈ ဢၼ်ၸဝ်ႈၶႂ်ႈပဵၼ်ၼၼ်ႉ တေႁဵတ်းၸိူင်ႉႁိုဝ် ၸဝ်ႈၶႂ်ႈပဵၼ်လွင်ႈၸိူင်ႉႁိုဝ်ၼႆ မႃးတူၵ်းလူင်းၵၼ်လႄႈ မႃးၽႃႇၵၼ်လႄႈ ၵူၼ်းႁဝ်းမၼ်းၵေႃႈ တိုၼ်းဢုပ်ႇၵၼ်လႆႈၵႃႈ။ ႁဝ်းၶႃႈပဵၼ်တႆးၼင်ႇၵၼ် ၵႂၢမ်းတႆးပွင်ႇၵၼ်ၼႃႇ။ ၶၼၢတ်ႈဢၼ်ပဵၼ်မၢၼ်ႈ ဢၼ်ပဵၼ်တႆး ယင်းဢုပ်ႇၵၼ်လႆႈ။ ဢၼ်ၼၼ်ႉ ႁဝ်းပဵၼ်တႆးၵၼ်ၼႆ ၵဝ်ၶႃႈယုမ်ႇယမ်ဝႃႈ မၼ်းတေလႆႈယူႇၶႃႈၼႃႇ။ ဢၼ်တႆးၼႆႉ ၵဝ်ၶႃႈတေဢမ်ႇဝႃႈၶႃႈၼႃႇ။ သူၸဝ်ႈသွင်ၽၢႆႇသွင်တၢင်းၼႆႉ သူၸဝ်ႈတွင်ႈဢုပ်ႇၽႃႇၵၼ်တူၺ်းၶႃႈၵႃႈ။ ဢမ်ႇၸႂ်ႈဝႃႈ ၵေႃႉယူႇမိူင်းထႆး ၵေႃႉယူႇမိူင်းၶႄႇသေလႄႈ ၽႂ်ၵေႃႈဢမ်ႇၶဝ်ႈႁႃၽႂ်သေလႄႈ ဢီႈသႂ်ႇဢီႈသႂ်ႇၼႆၼႃႇ မႃးဢွၵ်ႇၼႂ်းၶၢဝ်ႇၼႂ်းၽဵတ်ႉၵေႃႈ လူမ်းလူင်သႂ်ႇၵၼ်ဝႆႉ ယႃႇပေႁဵတ်းၶႃႈမိူဝ်ႈၼၼ်ႉ။ ဝႃႈတီႈဢၼ်ၸဝ်ႈၶဝ်ဢွၵ်ႇၶၢဝ်ႇဝႃႈ တေလၵ်းၵမ်းၼႆ ႁဝ်းၶႃႈတေလၢတ်ႈၵႂႃႇၸိူင်ႉႁိုဝ်ၼႆ မၼ်းပေႃးၵႂႃႇလၢတ်ႈၵႂႃႇၸိူင်ႉၼႆ တေၵႂႃႇတိူဝ်ႉသိုၵ်းၸုမ်းၼၼ်ႉႁႃႉ၊ ပေႃးသိုၵ်းၸုမ်းၼၼ်ႉလၢတ်ႈမႃးၸိူင်ႉၼႆ တေၵႂႃႇတိူဝ်ႉသိုၵ်းၸုမ်းၼၼ်ႉႁႃႉၼႆ ႁဝ်းၶႃႈလူဝ်ႇသတိႁႃႉ သူပ်းၵႂၢမ်းၼႆႉ။ ဢၼ်ၵဝ်ၶႃႈလႆႈယိၼ်းၼႆႉ ႁူဝ်ပဝ်ႈလူင်ၸဝ်ႈယွတ်ႈသိုၵ်းႁဝ်းၶႃႈဝႃႈ ႁွင်ႉပႃႇတီႇႁူဝ်သိူဝ်လႄႈ ပႃႇတီႇသိူဝ်ၽိူၵ်ႇၼႆၶႃႈၼေႃႈ။ ၸဝ်ႈၶႃႈၵေႃႈ ၼႃႈတေတွင်းယူႇၶႃႈၼေႃႈ။ ၼိုင်ႈ ၵူၼ်းမိူင်းတႆးႁဝ်းၶႃႈ မီးယူႇ 20 ၵေႃႉ ၼႆၶႃႈၼေႃႈ။ ၵမ်းၼႆႉ ပႃႇတီႇသိူဝ်ၽိူၵ်ႇၵေႃႈ လိူၵ်ႈတင်ႈ၊ ပႃႇတီႇႁူဝ်သိူဝ်ၵေႃႈ လိူၵ်ႈတင်ႈ၊ ပေႃးၵႂႃႇလိူၵ်ႈၽၢႆႇ 10 ၵေႃႉ 10 ၵေႃႉၶႃႈလူး မၼ်းယုပ်ႈယွမ်းမူတ်းလႃႈ။ ၵူၼ်းမိူင်းတႆးႁဝ်းၼႆႉ ၸဝ်ႈယွတ်ႈသိုၵ်း ယၢမ်ႈဝႃႈၸိူင်ႉၼႆယူႇၶႃႈၼေႃႈ။ ပေႃးသူၸဝ်ႈမီးပႃႇတီႇသွင်ပႃႇတီႇသေလႄႈ မႃးလိူၵ်ႈတင်ႈၼႆ သူၸဝ်ႈဢဝ်ႁူဝ်တီႈလႂ်မႃးၶိတ်ႉၵေႃႈ မၼ်းဢမ်ႇလႆႈလူး။ မိူင်းတႆးႁဝ်းၼႆႉ မၼ်းပေႉမိူၼ်ၼေႃႈ၊ ၵူၼ်းႁဝ်းပေႃးယွမ်းဢဝ်။ ဢၼ်ၼႆႉ ၸဝ်ႈၵေႃႈလၢတ်ႈမႃး ဢမ်ႇၸႂ်ႈၶႃႈႁိုဝ်။ တေၼႂ်းဝၼ်းမိူဝ်ႈၼႆႉ ဢၼ်ၵဝ်ၶႃႈၶႂ်ႈဝႃႈတႄႉ သိုၵ်းတႆးႁဝ်းၵေႃႈ မီးသွင်မူႇသွင်ၸုမ်း၊ သူၸဝ်ႈသမ်ႉဢဝ်ႁူဝ်တီႈလႂ်မႃးၶိတ်ႉၶႃႈလႃႇ ဝႃႈႁႂ်ႈမိူင်းတႆးႁဝ်းတေလႆႈၶိုၼ်းၼႆ။ သင်ၸိူဝ်ႉသူၸဝ်ႈဢဝ်ႁူဝ်တီႈလႂ်မႃးၶိတ်ႉၵေႃႈယဝ်ႉဢႃႈ။ သူၸဝ်ႈသမ်ႉတေဢဝ်ၽၢႆႇလႂ်ၽၢႆႇၼိုင်ႈ ႁႂ်ႈတၢႆပႅတ်ႈမူတ်းလႄႈ ၽၢႆႇၼိုင်ႈတေၶိုၼ်းၽူႈတႅၼ်းၼႆ ဢၼ်ၼႆႉၵေႃႈ ၶႃႈဝႃႈတႄႉ မၼ်းတေဢမ်ႇလီၶႃႈ။ မၼ်းတိုၼ်းဢမ်ႇပဵၼ်လႆႈၶႃႈ။ ၼွၵ်ႈၸၢၵ်ႇဝႃႈ သူၸဝ်ႈတေၶဝ်ႈမႃးဢုပ်ႇၵၼ်ၼႆၶႃႈ။ ဢုပ်ႇၶႃႈလႄႈ ၽႂ်ဢုပ်ႇၽႂ်ၵေႃႈလီ၊ ၸဝ်ႈသိုၵ်းတေမိူဝ်းႁႃဝၢၼ်ႈႁႆးၵေႃႈလီ၊ ဝၢၼ်ႈႁႆးတေမႃးႁႃၶူဝ်းလၢႆးၵေႃႈလီ၊ ႁဝ်းၶႃႈ ၸႅင်ႈလႅင်းမႃးလႄႈ ပၼ်လိၵ်ႈမႃးလႄႈ ထူဝ်းရသပ်းမႃးလႄႈ ဢုပ်ႇၵၼ်ၵွၼ်ႇၶႃႈလႄႈ။ မႃးၶႃႈလႄႈ မႃးၺႃးၵၼ်တီႈလႂ်၊ ၺႃးတၢဝ်ႇလူင်ၼႆႉ ၺႃးတူၼ်ႈတီးၼႆႉ ၺႃးမွၵ်ႇမႆႇလၵ်းၶိူဝ်းၼႆႉ ပေႃးၼႅၼ်ႈလဵၼ်ႈၵေႃႈ ၺႃးမိူင်းၵိုင်ၼႆႉ ၵဵတ်းသီးၼႆႉ ႁဝ်းၵေႃႈဝႃႈၵႂႃႇၶႃႈလႄႈ။ ပေႃးသူၸဝ်ႈယူႇၵၼ်တင်းသွႆႇသွင်တၢင်းၼႃႇ ၵႂႃႇၺႃးၵၼ်ၼႄပျီႇတေႃႇၶႃႈလႄႈ၊ ၵႂႃႇၺႃးၵၼ်လႃႈသဵဝ်ႈၶႃႈလႄႈ။ ဢၼ်ၼႆႉၶႃႈၼေႃႈ ၵေႃႈၶႃႈၶႂ်ႈယွၼ်းလၢတ်ႈၼႄၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပေႃးဝၢၼ်ႈႁႆးတေမႃးႁႃ လွႆတၼ်းလႅင်း ႁၢင်ႈပူႇ လွႆတၼ်းလႅင်း ယိုဝ်းတၢႆပႅတ်ႈ၊ ပေႃးလွႆတၼ်းလႅင်း မိူဝ်းႁႃဝၢၼ်ႈႁႆး ႁၢင်ႈပူႇ ဝၢၼ်ႈႁႆးယိုဝ်းတၢႆပႅတ်ႈၼႆ ဢၼ်ၼၼ်ႉ သူၸဝ်ႈၵေႃႈ ယႃႇပေဢဝ်ၵေႃႉဢဝ်ၵၢင်မႃးသေၵေႃႉသေလႄႈ မႃးၺႃးၵၼ် ၼႂ်းၶိုင်ႈၶိုင်ႈတၢင်းသေလႄႈ မႃးဢုပ်ႇၵၼ်။ မိူၼ်ၸိူင်ႉဝႃႈ ၵဝ်းလီတႂ်ႈ ၵဝ်းလီၼိူဝ် ၺႃးၵၼ်ၶႃႈၼေႃႈ။ ၶဝ်ၺႃးၵၼ်လႅၼ်လိၼ်ၼႆၶႃႈၼေႃႈ။ ၺႃးၵၼ်လႅၼ်လိၼ်ၼႆႉ တေလီတီႈသုတ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁႂ်ႈသူၸဝ်ႈႁဵတ်းၸိူင်ႉၼႆၶႃႈၼေႃႈ။ ႁႂ်ႈသူၸဝ်ႈၶဝ်ႈႁႃၵၼ်ၶႃႈ။ ပေႃးသူၸဝ်ႈမီးသွင်မူႇသွင်ၸုမ်းယူႇလႄႈ ႁၢမ်ႈဝႃႈတေဢဝ်မိူင်းတႆးဢၼ်ၼႆႉ ယဝ်ႉသူၸဝ်ႈမႃးယိုဝ်းၵၼ် ၼႂ်းဝၼ်းမိူဝ်ႈၼႆႉၼႆ ဢၼ်ၼႆႉၼႆၵေႃႈ ၶႃႈတႄႉ ၶႂ်ႈလၢတ်ႈဝႃႈ သူၸဝ်ႈဢဝ်ႁူဝ်လီလႄႈ မႃးၶီႈၵေႃႈ မၼ်းတိုၼ်းဢမ်ႇလႆႈၶႃႈ။ ႁဵတ်းႁႂ်ႈတႆးႁဝ်းတၢႆၵႂႃႇထႅင်ႈ၊ ႁဵတ်းႁႂ်ႈပေႃႈမႄႈၵူၼ်းမိူင်းႁဝ်း ယုပ်ႈယွမ်းၵႂႃႇထႅင်ႈ၊ ႁဵတ်းႁႂ်ႈႁႅင်းတႆးႁဝ်း ဢူၼ်ႈဢွၼ်ႇလူင်းၵႂႃႇထႅင်ႈဝႆႉၶႃႈ။ ဢၼ်ၵဝ်ၶႃႈဝူၼ်ႉၶႃႈၼႃႇ။ ၵွပ်ႈၸိူဝ်းမၼ်းၸိုဝ်ႈၵေႃႈၸိုဝ်ႈ ၸိုဝ်ႈၵေႃႈဢမ်ႇပဵၼ်ၼင်ႇၶႃႈ၊ ၵဝ်ၶႃႈယွၼ်းၼွၼ်း ၵဝ်ၶႃႈလၢတ်ႈၵႂႃႇယၢမ်းလဵဝ်ၼႆႉ သင်ၸိူဝ်ႉသူၸဝ်ႈ သွင်မူႇသွင်ၸုမ်း ၽွမ်ႉၵၼ်လႄႈ ၶပ်ႉၶိုၼ်းဢဝ် ၶူၺ်းဢဝ် သိုၵ်းၸၢဝ်းၶိူဝ်း မႃးၽွမ်ႉသူၸဝ်ႈထႅင်ႈလႄႈ မၢၼ်ႈမီးတီႈလႂ် ႁဝ်းယိုဝ်းၵႂႃႇ ၵူႈၸွတ်ႇၵူႈတီႈလူး။ ပေႃႈမႄႈၵူၼ်းမိူင်း ပဵၼ်ၸႂ်သူမူတ်းဢေႃႈ။ ၸွၼ်ႈၼႆႉ သူပဵၼ်သိုၵ်း သူမီးၵွင်ႈမီးၵၢမ်ႇမႃးမႅင်ႇလႄႈ ပေႃႈမႄႈၵူၼ်းမိူင်းၼၼ်ႉ ဝႃႈၵူၼ်းယိင်း ဝႃႈၵူၼ်းၸၢႆး ပိူၼ်ႈၽွမ်ႉယိုဝ်းၸွႆႈသူမူတ်းဢေႃႈ။ ၼႂ်းဝၼ်းမိူဝ်ႈၼႆႉ တႄႇၼႂ်းဝၼ်းမိူဝ်ႈၼႆႉ သူမႃးႁဵတ်းၽွၼ်းႁၢႆႉၽွၼ်းၸႃႉလူင် ၼႂ်းမိူင်းၶူင်းၵၢင်ႁဝ်းၼႆႉသေလႄႈ သင်ၸိူဝ်ႉၵဝ်ၶႃႈၼွၼ်းၽၼ်ႁၼ် ဝႃႈသိုၵ်းတႆးၵၼ်ယိုဝ်းၵၼ်ဢေႃႈၼႆ သင်ၸိူဝ်ႉၵဝ်ၶႃႈၼွၼ်းၽၼ်လႄႈ ပဵၼ်ဢၼ်တႄႉတႄႉတႄႉ ၵဝ်ၶႃႈတေ ၵႂႃႇႁႃပူႇသလႃႇတႃႇၵဝ်ႈၵေႃႉ ၵႂႃႇႁႃသလႃႇတႃႇၵဝ်ႈၵျွင်း ၸဝ်ႈသြႃႇၼေႃႈ သြႃႇတေႃႇလူင်တႃႇၵဝ်ႈၵျွင်း ဢဝ်မၢၵ်ႇၶွၼ်ႈၼႆႉၶႃႈၼေႃႈ ဢဝ်မၢၵ်ႇၶွၼ်ႈၼႆႉ တႃႇၵဝ်ႈႁၢပ်ႇ ဢဝ်ၼမ်ႉတႃႇၸဵတ်းမႄႈ ၵဝ်ၶႃႈတေမႃးဢၢပ်ႇၼမ်ႉမၢၵ်ႇၶွၼ်ႈပႅတ်ႈ။ ၵွပ်ႈပိူဝ်ႈၵဝ်ၼွၼ်းၽၼ်ဝႃႈ မိူင်းတႆးႁဝ်းၼႆႉ မၼ်းတုၵ်ႉၶ မၼ်းၶၼ်ၸႂ်ၸိူင်ႉၼႆ မၼ်းတႆးၼၼ်ႉယိုဝ်းဢဝ်ၼႆ ၵဝ်ၼွၼ်းၽၼ်ၼႆႉ မၼ်းၸႂ်ႈလွင်ႈတႄႉၼႆ ၵဝ်ၶႃႈတေဢၢပ်ႇၼမ်ႉမၢၵ်ႇၶွၼ်ႈပႅတ်ႈၵမ်းလဵဝ်ၶႃႈ။ တႄႇဝၼ်းမိူဝ်ႈၼႆႉ မၼ်းပဵၼ်တူဝ်တႄႉမၼ်းဢေႃႈၶႃႈ။ ၵဝ်ၶႃႈပႆႇၼွၼ်းၽၼ်လႄႈ မၼ်းပဵၼ်တူဝ်တႄႉမၼ်း ပေႃႈမႄႈၵူၼ်းမိူင်း တူၵ်းၼမ်ႉႁူၼမ်ႉတႃၼႆၼႆ ႁဵတ်းႁႂ်ႈသူၸဝ်ႈ ႁၢမ်ႈလၢတ်ႈဝႃႈ ႁဵတ်းၵၢၼ်ပေႃႈမႄႈၵူၼ်းမိူင်းၼႆ ဝၼ်းမိူဝ်ႈၼႆႉ ပေႃႈမႄႈၵူၼ်းမိူင်း တုၵ်ႉၶၶၼ်ၸႂ်ယွၼ်ႉသူၼႆ ႁဵတ်းႁႂ်ႈသူၸဝ်ႈ သမ်ႉဢမ်ႇယွၼ်ႇယၢၼ်းပၼ်ၵၼ်လႃႇၼႆ ၵဝ်ၶႂ်ႈမႃးထၢမ်သူၸဝ်ႈ လွင်ႈၼႆႉ သူၸဝ်ႈ တွင်းဢဝ်လီလီၶႃႈ။ ဢဝ်ႁုၼ်ႇသူၸဝ်ႈ ထွမ်ႇလီလီ ဢဝ်ၶႃႈလၢတ်ႈၼႆႉ။ သူၸဝ်ႈယႃႇပေဝူၼ်ႉဝႃႈ ဢဝ်မႃႇၼတေႃးသသူၸဝ်ႈသေလႄႈ ယဵပ်ႇတၢင်းၽူႈသေႁဵတ်း၊ ဢဝ်မႃႇၼတေႃးသသူၸဝ်ႈသေႁဵတ်းၼႆ ယႃႇပေႁဵတ်းၶႃႈ။ ဢၼ်ၵူၼ်းၼႆႉ ၵဝ်ၶႃႈယၢမ်ႈထၢမ်ႁၼ်ၼႃႇ။ ၸဝ်ႈယွတ်ႈသိုၵ်းသေလႄႈ ၸဝ်ႈသိူဝ်ထႅၼ်ႈၼႆႉ သွင်ၵေႃႉၼႆႉ သွင်တူၼ်သွင်ပႃးၼႆႉ ၸွင်ႇႁူႉၶႃႈၼႄႇ၊ ၼိုင်ႈလဵၵ်ႉၼိုင်ႈလီ ၼိုင်ႈယႂ်ႇၼိုင်ႈလီၼႆ တီႈဢၼ်ၵူၼ်းၶဝ်ႈမႃးတူၺ်းၶၢဝ်ႇၶဝ်ၼႆႉ ၸွင်ႇယၢမ်ႈ ၸွင်ႇသမ်ႉႁူႉၶႃႈ။ ၼိုင်ႈလဵၵ်ႉၼိုင်ႈလီ ၼိုင်ႈယႂ်ႇၼိုင်ႈလီၼႆႉ ပဵၼ်သင်ၼႆ ၶွမ်းမႅၼ်ႉမႃးတၢင်းတႂ်ႈၼႆႉၶႃႈ။ ဢမ်ႇၸႂ်ႈၵႂၢမ်းၵူၼ်းမိူင်း ဢမ်ႇၸႂ်ႈၵႂၢမ်းၵူၼ်းလိူင်ႇၶႃႈ။ သင်ၸိူဝ်ႉႁဝ်းၶႃႈႁူႉလွင်ႈၼႆႉၼႆ ႁဝ်းၶႃႈတေယွၼ်ႇယၢၼ်းပၼ်ၵၼ်လႆႈၶႃႈၼေႃႈ၊ ႁဝ်းၶႃႈတေၶဝ်ႈႁႃၵၼ်လႆႈၼႆ။ ဢၼ်ၼႆႉ ႁဝ်းၶႃႈပဵၼ်တႆးၼင်ႇၵၼ်ၼႆ ႁဝ်းၶႃႈယႃႇပေႁဵတ်း ႁႂ်ႈပဵၼ်ၽွၼ်းႁၢႆႉၵႂႃႇၼႆၼႆၶႃႈၼေႃႈ။ ဢၼ်ၵဝ်ၶႃႈဝႃႈတႄႉ မိူဝ်ႈပၢၼ်ၶုၼ်သႃႇၼႆၶႃႈၼေႃႈ၊ ပၢၼ်သိုၵ်းၶုၼ်သႃႇၼႆႉ ၵဝ်ၶႃႈမၼ်းဝႃႈမၼ်းႁၢႆႉယဝ်ႉ၊ တႆးတေႃႇတႆးၵၼ်ယိုဝ်းၵၼ် မၼ်းႁၢႆႉၼႃႇယဝ်ႉၼႆ တေမၼ်းပႆႇတၢၼ်ႇဝၼ်းမိူဝ်ႈၼႆႉၶႃႈၼႃႇ။ ၶုၼ်သႃႇၼၼ်ႉ မၼ်းယိုဝ်းၵၼ် တင်းသိုၵ်းၵွင်ႇသီႇ ႁႂ်ႈပေႃးၶိုၵ်ႉၶိုၵ်ႉဝၼ်းဝၼ်းၼႆ မိူဝ်ႈၼႆႉတႃႇသေႇမီးၶႃႈ။ သိုၵ်းၶုၼ်သႃႇၼႆႉ ၸဝ်ႈၵၢၼ်းၸဵၼ်းၼႆႉ ပဵၼ်ၵူၼ်းဢွၼ်ႁူဝ်သေ မိူဝ်းယိုဝ်းဝၢၼ်ႈႁႆးၶႃႈ။ ယိုဝ်းဝၢၼ်ႈႁႆးလႆႈ ယူႇလႆႈ 7 ဝၼ်းၼႆၶႃႈ။ ဝႃႈၶဝ်ဢမ်ႇၽိတ်းၶႃႈၼေႃႈ။ ယူႇလႆႈ 7 ဝၼ်းသေ လွင်ႈၸၢၵ်ႇၼၼ်ႉမႃးၵေႃႈ ၸဝ်ႈၵၢၼ်းၸဵၼ်းၵေႃႈ ဢဝ်ပႆၶၢႆႉဢွၵ်ႇပၼ်ယဝ်ႉလႄႈ ၶိုၼ်းသိုၵ်းၵွင်ႇသီႇၼႆႉ ၶိုၼ်းၶဝ်ႈယူႇၶိုၼ်း။ မီးပွၵ်ႈၵၼ်ၶႃႈၼႃႇ ဢၼ်ယိုဝ်းၵၼ်ၼႆႉ ဢၼ်ယိုဝ်းၵၼ် တွင်းတွင်းတႄႉတႄႉ ဢဝ်မီးယူႇၵေႃႈ တႄႉဢမ်ႇပေႃးၼမ်။ တႄႉဢၼ်ၼႆႉ ပဵၼ်ၽွၼ်းႁၢႆႉ လူင်မိူင်းတႆးတႄႉတႄႉၶႃႈ။ မိူဝ်ႈပၢၼ်သိုၵ်းမိူဝ်ႈလဵဝ်ၼႆႉၶႃႈၼေႃႈ တီႈတႄႉမၼ်း ႁူဝ်ပဝ်ႈလူင်ၶႃႈ ၵေႃႉလႂ်ၵေႃႈ ၵေႃႉလႂ်ၵေႃႉၼိုင်ႈ ၵေႃႉပဵၼ်ၸဝ်ႈသိူဝ်ထႅၼ်ႈၵေႃႈ ဢႃႇယုယႂ်ႇယဝ်ႉၼႆၶႃႈၼေႃႈ။ ၸဝ်ႈသိူဝ်ထႅၼ်ႈၵေႃႈ ဢႃႇယုယႂ်ႇယဝ်ႉ တၢင်းႁူႉၵူၼ်းမႃးတႄႉၼမ်ယူႇ။ ၸဝ်ႈယွတ်ႈသိုၵ်းၶႃႈၵေႃႈ ဢွင်ႇလိၵ်ႈဢွင်ႇလၢႆး ဢွင်ႇတၼ်းၸွမ် ပရိၺ်ႇၺႃႇ ပရိၺ်ႇၺႃႇတီႇသေလႄႈ ဢၼ်ၼႆႉၵေႃႈ ၼႃႈတေမီးတၢင်းႁူႉယူႇၼႆ ၼင်ႇႁိုဝ်ၵူၼ်းမိူင်းႁဝ်း တေဢမ်ႇတုၵ်ႉၶ ၼင်ႇႁိုဝ်ၵူၼ်းမိူင်းႁဝ်း တေလႆႈယူႇသၢၵ်ႈၵိၼ်လူမ်ၼၼ်ႉၼႆ ႁဝ်းၶႃႈတေလူဝ်ႇႁဵတ်းၸိူင်ႉႁိုဝ်ၶႃႈဢေႃႈၼႆ ႁဝ်းၶႃႈလူဝ်ႇမႃးဢုပ်ႇၵၼ် လႄႈၵေႃႈ ဢွၼ်ၵၼ်ႁဵတ်း ဢွၼ်ၵၼ်သၢင်ႈၼႆ ဢၼ်ၼႆႉမၼ်းၼႃႈတေပဵၼ်ၽွၼ်းလီယူႇၶႃႈၼႃႈ။ တေၸဝ်ႈၶဝ်ႁဵတ်းၶႃႈၼႃႈ ၸဝ်ႈၶဝ်ၶဝ်ႈႁႃၵၼ်ၶႃႈၼႃႈ။ ဢုပ်ႇတႄႇၼႂ်းၽူၼ်းလၢႆးလၢႆးဝႃႈ ႁဝ်းၶဝ်ႈႁႃၶဝ်ၼႃႈ ၶဝ်ယွမ်းႁပ်ႉလူး တၢင်းပုၼ်ႉၵေႃႈ ႁဝ်းၵႂႃႇႁႃၶဝ်လူး မၼ်းပဵၼ်လႆႈၼႃႈ တႄႉယဝ်ႉၼႆ ဢၼ်ၼႆႉ ၵဝ်ၶႃႈလႆႈၶႂ်ႈသူၸဝ်ႈသွင်တူဝ်သွင်ပႃးမႃးၺႃးၵၼ်သေလႄႈ ႁပ်ႉမီးလၵ်းၶၢဝ်ႇၶႃႈၼေႃႈ။ ၽွင်းလၵ်းၶၢဝ်ႇၵူႈတီႈၵူႈတၢင်းတၢင်းမႃးသေလႄႈ ပွင်ႇၶႆႇသင်မႃးႁႂ်ႈလႄႈ ၶႆႇထွတ်ႈသူႇလူင်းသေလႄႈ သူၸဝ်ႈဢုပ်ႇၵၼ် ႁႂ်ႈပေႃးလႆႈယိၼ်းၵူႈၶေႃႈၵူႈၵမ်းဝႃႈ ၵဝ်ၶႂ်ႈႁဵတ်းၸိူင်ႉၼႆဢေႃႈ ၵဝ်ၶႃႈၶႂ်ႈႁဵတ်းၸိူင်ႉၼႆဢေႃႈ လွၵ်းလၢႆးႁဝ်းၼႆႉ ႁႂ်ႈပဵၼ်ၸိူင်ႉၼႆဢေႃႈ ဢၼ်ႁဝ်းၶႃႈမုင်ႈမွင်းၼႆႉ တေပဵၼ်ၸိူင်ႉၼႆဢေႃႈၼႆ ႁႂ်ႈပေႃႈမႄႈၵူၼ်းမိူင်းၶႃႈ သင်ၶယႃႇႁဝ်းၶႃႈ ပေႃးလႆႈႁူႉလႆႈႁၼ်ၸွမ်း ၵူႈၵေႃႉၵူႈၵူၼ်းသေလႄႈ ပဵၼ်ၽယၢၼ်းလၵ်းထၢၼ်သေလႄႈ ဢၼ်ၼႆႉမၼ်းတေလီၶႃႈဢေႃႈ။ ဢမ်ႇၸႂ်ႈဝႃႈ ႁဝ်းၶႃႈတေမႃးၽူႇလူင်းၽူႇလႅင်ႉ ၼိူဝ်ၾဵတ်ႉပုၵ်ႉ ၼိူဝ်ဢွၼ်ႇလၢႆး တေႃႇၵၼ်ၸိူင်ႉၼႆၵူၺ်းၼႆ မၼ်းဢမ်ႇလီၶႃႈၼေႃႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈလၢတ်ႈၵႂႃႇၸိူင်ႉၼႆၼႆ ၵမ်းၼႆႉၵေႃႈ ၶိုၼ်းလၢတ်ႈမႃးၸိူင်ႉၼႆၼႆ ႁဝ်းၶႃႈမႃးတိုၵ်ႉၶဝ်ႈၵၼ်ၼႆ ပေႃးၶႃႈၼေႃႈ။ လၢတ်ႈၵေႃႉမဵဝ်းမဵဝ်း လၢတ်ႈၵေႃႉတၢင်းတၢင်းၶႃႈလူး မၼ်းမႃးၺႃးၵၼ်ၶႃႈၼႃႇ။ တူဝ်ဢုပ်ႇၼႂ်းထူဝ်းရသပ်းၼႆႉ မိူၼ်ဝႃႈတူဝ်ႁဝ်းၺႃးၵၼ်ၶႃႈလူး မၼ်းဢမ်ႇမီးၼမ်ႉၼၵ်းၶႃႈ ဢုပ်ႇၼႂ်းထူဝ်းရသပ်းၼႆႉ။ ဢၼ်ၼႆႉ ၸဝ်ႈႁဝ်းၶႃႈ လူဝ်ႇဝူၼ်ႉဝႆႉလီလီ လူဝ်ႇၼွၼ်းၶိုၼ်းၽိုၼ်းတွင်းလႄႈ ဝူၼ်ႉဝႆႉၶႃႈ။ ၵဝ်ၶႃႈၼႆႉ ၵဝ်ၶႃႈၶႂ်ႈယွၼ်းႁႂ်ႈသူၸဝ်ႈ ပေႃးပၢင်တိုၵ်း ၶၼ်ၶၼ်ဝႆးဝႆးသေလႄႈ ၼင်ႇႁိုဝ် ပေႃႈမႄႈၵူၼ်းမိူင်းၶႃႈ တေလႆႈႁဵတ်းၵၢၼ်ႁဵတ်းငၢၼ်း လဵင်ႉတွင်ႉ သႂ်ႇၸႂ်ၶဝ်ၼၼ်ႉသေလႄႈ ၼင်ႇႁိုဝ်တေလႆႈမိူဝ်းတူၺ်းဝူဝ်းတူၺ်းၵႂၢႆးၶဝ်ၶႃႈ တီႈႁွင်ႈတီႈႁိူၼ်းသေလႄႈ ႁႂ်ႈၶဝ်ပေႃးလႆႈယူႇလီၵိၼ်ဝၢၼ် ၼွၼ်းလပ်းၽၼ်လီ တီႈႁိူၼ်းတီႈယေးၶဝ်ၼၼ်ႉၼႆ ၵဝ်ၶႃႈလႆႈၶႂ်ႈႁႂ်ႈမၼ်းပဵၼ်ၸိူင်ႉၼႆၶႃႈ။ ပေႃႈမႄႈၵူၼ်းမိူင်းၶႃႈ ၼင်ႇႁိုဝ်တေမီးႁိူၼ်းၼၼ်ႉ ၶတ်းၸႂ်ႁဵတ်းၵၢၼ်သေလႄႈ ၸွင်ႇလႆႈႁဵတ်းၵၢၼ်ႁဵတ်းငၢၼ်းသေလႄႈ လႆႈၶဝ်ႈၵၢပ်ႇမႃး လႆႈထူဝ်ႇလိၼ်မႃး လႆႈၼဵင်ႈမႃးၶၢႆ ဢမ်ႇႁတ်းၵိၼ် ဢမ်ႇႁတ်းၸႂ်ႉသေလႄႈ ၸင်ႇမႃးႁဵတ်းႁိူၼ်းၶႃႈ။ ပၼ်ႁူၼ်ႈၼႆႉ မီးႁိူၼ်းၵေႃႈ ဢမ်ႇလႆႈယူႇၶႃႈၼႃႇ၊ မီးႁိူၼ်းၵေႃႈ ဢမ်ႇလႆႈၼွၼ်းၶႃႈၼႃႇ။ ၵဝ်ၶႃႈ ဢီးလူတႄႉတႄႉၶႃႈ။ ၼေႃႈ ပေႃႈမႄႈၵူၼ်းမိူင်းၶႃႈမႃး ၶႃႈၶဝ်ယူႇမိူင်းထႆးၵေႃႈ ၶႃႈၶဝ်ယွၼ်းဝႆႈသေလႄႈ ႁႂ်ႈၸဝ်ႈယွတ်ႈသိုၵ်းၵေႃႈလႄႈ တင်းၸဝ်ႈသိူဝ်ထႅၼ်ႈၶဝ် ၸဝ်ႈသွင်ၶုၼ်သွင်ပႃး ၸဵဝ်းၶဝ်ႈႁႃၵၼ်သေလႄႈ ၸဵဝ်းၶဝ်ႈမႃးၼႃႈ တေႃးသတေႃႇၵၼ်သေလႄႈ ယႃႇပေႁႂ်ႈမီးပၢင်တိုၵ်းၵိူတ်ႇၶိုၼ်ႈၼႆၶႃႈၼေႃႈ။ ၶႃႈၶဝ်ယိၼ်းၸူမ်းတႄႉတႄႉၼႆၼေႃႈ။ ၵေႃႈၶႃႈယိၼ်းၸူမ်းတႄႉတႄႉ ၸိူင်ႉပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၶဝ်ၸိူဝ်း ဢၼ်ၼႆႉၶႃႈၼေႃႈ ဢၼ်သူၸဝ်ႈႁဵတ်းယူႇယၢမ်းမိူဝ်ႈလဵဝ်ၼႆႉ ၵေႃႈၶႃႈတေယွၼ်းလၢတ်ႈၼႄဢိတ်းၼိုင်ႈ မၼ်းၶဝ်ႈထုၵ်ႇလွၵ်းမၢၼ်ႈ သူၸဝ်ႈၵေႃႈႁူႉယူႇ တင်းသွင်ၽၢႆႇသွင်တၢင်း ၸဝ်ႈယွတ်ႈသိုၵ်းၵေႃႈႁူႉယူႇ ၸဝ်ႈသိူဝ်ထႅၼ်ႈၵေႃႈႁူႉယူႇဝႃႈ တႆးတေႃႇတႆးယိုဝ်းၵၼ်ၼႆႉ မၼ်းတေၶဝ်ႈလွၵ်းမၢၼ်ႈ ႁဵတ်းႁႂ်ႈသူၸဝ်ႈတိုၵ်ႉႁဵတ်းယူႇၼႆ သူၸဝ်ႈယႃႇပေယဵပ်ႇတၢင်းႁူႉသေႁဵတ်းၶႃႈလူး။ ဢၼ်ပိူၼ်ႈဝႃႈၽူၼ်ၼႆႉ ၽူၼ်ဢႃႈ ပေႃးၽူၼ်တူၵ်းမႃး မၼ်းႁူႉတင်းၸွမ်လူင်းၼႆ မၼ်းၸၢင်ႈမီး၊ ပေႃးႁူႉတင်းတႂ်ႈၼႆ မၼ်းၸၢင်ႈမီးၼႆ ပိူၼ်ႈၵေႃႈယၢမ်ႈဝႃႈၸိူင်ႉၼႆယူႇ ၸႂ်ႈၶႃႈ။ ၸဝ်ႈၶဝ်ၵေႃႈ ႁၼ်ၽႃႉၶဵဝ်မႃး တင်းၶႃႈၵဝ်ၸၢမ်းၼၼ်ႉ ၶႃႈၶဝ်လႆႈတိုၵ်ႉႁၼ်မိူဝ်ႈလိုၼ်းၸဝ်ႈၶဝ်ၵူၺ်း။ ၸဝ်ႈၶဝ်ယႃႇပေယဵပ်ႇတၢင်းႁူႉသေႁဵတ်း။ ဢၼ်ၵဝ်ၶႃႈၶႂ်ႈဝႃႈ ဢၼ်ၵဝ်ၶႃႈၶႂ်ႈလၢတ်ႈ ႁူႉယူႇဝႃႈ ၸဝ်ႈၶဝ်ႁူႉယူႇ တင်းသွင်ၽၢႆႇသွင်တၢင်း မၼ်းတူၵ်းလွၵ်းမၢၼ်ႈ ႁဵတ်းၸဝ်ႈၶဝ်တိုၵ်ႉႁဵတ်းယူႇ။ ဢၼ်ၸဝ်ႈၶဝ်ယိုဝ်းၵၼ် ဝၼ်းမိူဝ်ႈလဵဝ်ၼႆႉ မၢၵ်ႇၵွင်ႈ တင်းသွင်ၽၢႆႇသွင်တၢင်းၶႃႈဢေႃႈ ယိုဝ်းၵၼ်ၵူႈဝၼ်းၵူႈဝၼ်းၼႆႉ သူၸဝ်ႈၵႂႃႇငိုၼ်းတီႈလႂ်မႃးၶႃႈ။ သူၸဝ်ႈၵႂႃႇႁဵတ်းသူၼ်ၶဝ်ႈၶႄႇ ၶၢႆၶဝ်ႈၶႄႇ သူၸဝ်ႈလႆႈသိုဝ်ႉမၢၵ်ႇၵွင်ႈမႃးၶႃႈ။ ဢၼ်ၼႆႉၶႃႈၼေႃႈ ဢၼ်ၼၼ်ႉၵေႃႈ သူၸဝ်ႈၵႂႃႇၵဵပ်းၼဵင်ႈ ႁဵတ်းႁႆႈထူဝ်ႇလိၼ် ႁဵတ်းႁႆႈၶဝ်ႈသေလႄႈ ၶၢႆၶဝ်ႈသူၸဝ်ႈ ၶၢႆၼဵင်ႈသူၸဝ်ႈသေလႄႈ ၵႂႃႇသိုဝ်ႉၵွင်ႈမႃး မႃးယိုဝ်းၵၼ်ၼဵင်ႈၶႃႈ။ သူၸဝ်ႈဝူၼ်ႉႁႂ်ႈလီလီၶႃႈ။ ဢီးတႄႉတႄႉမၼ်း ဢထိၵမၼ်း ၶေႃႈထီႉၼိုင်ႈ ယူႇတီႈပေႃႈမႄႈၵူၼ်းမိူင်းၶႃႈၼႃႇ ႁႅင်းသူၸဝ်ႈၼႆႉ ယွၼ်းငိုၼ်းမႃးတီႈပေႃႈမႄႈၵူၼ်းမိူင်းၵေႃႈ ၼႂ်းမူႇၸုမ်းသူၸဝ်ႈၵႂႃႇၵႃႉၶၢႆ တႃႇၼႂ်းမူႇၸုမ်းသူၸဝ်ႈ တႃႇလႆႈလႆႈ ၼမ်ႉယႃႈၼမ်ႉတူၼ်းမႃးၽွင်ႈ သူၸဝ်ႈၵဵပ်းၶွၼ်ႇၸဝ်ႈၼေႃႈၸဝ်ႈၵႃးမႃးၽွင်ႈ သူၸဝ်ႈလႆႈငိုၼ်းမႃးယဝ်ႉ ၵႂႃႇသိုဝ်ႉမၢၵ်ႇၵွင်ႈမႃး ၵႂႃႇသိုဝ်ႉၵွင်ႈမႃး သူၸဝ်ႈတၢင်ႇလီမႃးလဵင်ႉလုၵ်ႈၼွင်ႉတပႄးသူၸဝ်ႈ ၼင်ႇႁိုဝ်လုၵ်ႈၼွင်ႉတပႄးသူၸဝ်ႈ တေလႆႈငိုၼ်းလိူၼ်ယႂ်ႇယႂ်ႇ ၼင်ႇႁိုဝ်လုၵ်ႈၼွင်ႉတပႄးသူၸဝ်ႈ တေလႆႈၵိၼ်လီၼွၼ်းၵျေႃႇ ဢမ်ႇၸႂ်ႈၶႃႈလူး။ သူၸဝ်ႈၵႂႃႇယွၼ်းမႃး လႆႈငိုၼ်းမႃးၼမ်ၼမ်ဢႃႈ ဢမ်ႇပၼ်လုၵ်ႈၼွင်ႉသူၸဝ်ႈၶႃႈလူး။ သူၸဝ်ႈၵႂႃႇသိုဝ်ႉမၢၵ်ႇၵွင်ႈမႃး မႃးယိုဝ်းတႆးတေႃႇတႆးၵၼ် ယိုဝ်းၵၼ်ၼႃႇ မၼ်းပဵၼ်မီးၽွၼ်းလီၶိုၼ်ႈမႃးၶႃႈၼၼ်ႉ မၼ်းမီးၽွၼ်းလီ။ ပေႃးဝႃႈႁဝ်းႁူႉဝႃႈ မၼ်းမီးၽွၼ်းလီ သူၸဝ်ႈၵေႃႈယႃႇပေႁဵတ်းသေယဝ်ႉ သူၸဝ်ႈၵေႃႈယိုဝ်းသေလႄႈ မၼ်းပဵၼ်တႆးၼႆႉ မၼ်းႁူႉ ၽႂ်ယွမ်းၽႂ်ၵေႃႈယဝ်ႉ ၽႂ်ဢမ်ႇယွမ်းၽႂ်ၵေႃႈယဝ်ႉ သူထွႆတင်းသွင်ၽၢၵ်ႇလႄႈ ယူႇပၵ်းၵဝ်ႇပိူင်ၵဝ်ႇသူလႄႈ သူၸဝ်ႈဝူၼ်ႉလီလီၶႃႈ။ ပေႃးႁဝ်းယူႇပၵ်းၵဝ်ႇပိူင်ၵဝ်ႇၼႆ ႁဝ်းဢမ်ႇယိုဝ်းၵၼ်ၼေႃႈၶႃႈၼႃႇ။ ၵွၼ်ႇၸဝ်ႈယွတ်ႈသိုၵ်းတေၵႂႃႇလူင်း NCA ၼႆႉ မၼ်းဢမ်ႇယိုဝ်းၵၼ်ၶႃႈလူး။ ၼွၵ်ႈၸၢၵ်ႇၸဝ်ႈယွတ်ႈသိုၵ်းၵေႃႈ ၵႂႃႇလူင်း NCA မႃးသေ တင်းၸဝ်ႈသိူဝ်ထႅၼ်ႈၵေႃႈ ၵႂႃႇလူင်း ဢူၺ်း တီႈၸဵတ်းၸုမ်းၼႆႉ ၵမ်းၼႆႉ တၢင်းဝူၼ်ႉမိူၼ်ၵၼ်ၼႃႇ တၢင်းဝူၼ်ႉမိူၼ်ၵၼ်ၼၼ်ႉၼႆ ၵမ်းၼႆႉ ၸိူင်ႉႁိုဝ်လႃႇၼႆ တီႈမီးပၼ်ႁႃမႃး လႅၵ်ႈလႅၵ်ႈၼႆႉ ၶုၼ်ပေႃႈၸဝ်ႈသိုၵ်းၵေႃႈဝႃႈ ပေႃႈမႄႈၵူၼ်းမိူင်းယွၼ်းမႃး ႁႂ်ႈမႃးၵႅတ်ႇၶႄပၼ်၊ ပေႃႈမႄႈၵူၼ်းမိူင်းတုၵ်းယွၼ်းမႃး ႁႂ်ႈမိူဝ်းၽဵဝ်ႈမူၺ်ႉယမ်ဝႃႈၵၼ်။ တၢင်းၽၢႆႇႁႂ်ႈယွၼ်း ပဵၼ်ၼႃႈတီႈႁဝ်းၸိူင်ႉၼႆ တေပေႃးၸဝ်ႈမိူဝ်းၽဵဝ်ႈမူၺ်ႉယမ်ဝႃႈၵၼ် ႁႂ်ႈမိူဝ်းၵဵပ်းၶွၼ်ႇ ၵဵပ်းငိုၼ်း ၵဵပ်းၵူၼ်း ႁႂ်ႈမိူဝ်းဢဝ်သိုၵ်းပၵ်းဝႆႉၼႂ်းပိုၼ်ႉတီႈ။ ၸဝ်ႈတႃႉႁၢမ်ႈၸုမ်းဝႃႈ တႃႉႁၢမ်ႈပေႃးၸႂ်ဝႃႈ ပဵၼ်ၼႃႈတီႈႁဝ်း တီႈၼႆႈတီႈၼႆႈ ၼႆႉမၼ်းၸင်ႇၵိူတ်ႇၶိုၼ်ႈမႃး။ ပေႃးၵၢင်ၸႂ်ၵဝ်ၶႃႈဝႃႈၼႃႇ ၵဝ်ၶႃႈဢမ်ႇသဵင်ႈၼႆႉလႄႈဝႆႉ။ သင်ၸိူဝ်ႉဝႃႈ ၼိုင်ႈ ၸဝ်ႈသိုၵ်းယူႇၸၢႆးလႅၼ်းထႆးတႆးၼႆႉၶႃႈၼေႃႈ၊ ၼႂ်းၼႃႈတီႈၸဝ်ႈၵုမ်းၵမ်ၼႆႉ ယၢမ်းမၢၼ်ႈမီးႁႄႉမဵတ်ႉ မၢၼ်ႈမီးႁႄႉၵေႃႉ ပေႃႈမႄႈၵူၼ်းမိူင်း လႆႈထုၵ်ႇပေႉၵိၼ် မိူင်းတႆးလွတ်ႈလႅဝ်း ဢၼ်ၼႆႉၵေႃႈ ၶႃႈယွမ်းႁပ်ႉ ၵႄႈတႄႉၶႅၼ်ႇတႄႉ ၶႃႈယုမ်ႇယူႇပၼ်။ ၵမ်းၼႆႉ မိူင်းတႆးပွတ်းႁွင်ႇ မၼ်းပဵၼ်ၸိူင်ႉႁိုဝ်ၶႃႈလႃႇၼႆ မၼ်းမီးယႃႈမႃႉ ၵွပ်ႈပိူဝ်ႈဝႃႈ သိုၵ်းၸၢဝ်းၶိူဝ်းမၼ်းၼမ်၊ မၼ်းမီးယႃႈမႃႉ ၵွပ်ႈပိူဝ်ႈမၼ်းၸမ်မိူင်းၶႄႇ၊ ၵွပ်ႈပိူဝ်ႈၶႄႇၼႆႉ ပဵၼ်ၵူၼ်းႁဵတ်းယႃႈမႃႉၶႃႈ။ ၶႄႇၼႆႉၶႃႈ ၵူၼ်းႁဵတ်းယႃႈမႃႉ။ လၢပ်ႈပၢၼ်ႇႁုင်ၵေႃႈ ပဵၼ်ၶႄႇၶႃႈ၊ ဢမ်ႇၸႂ်ႈတႆးၶႃႈ။ တႆးပဵၼ်လုၵ်ႈၼွင်ႉဝႆႉ သူၸဝ်ႈတွင်းဝႆႉလီလီ ထွမ်ႇလီလီ။ တႆးႁဝ်းၶႃႈ မီးပၺ်ႇၺႃႇ ဢမ်ႇမီးၼမ်ႉၵတ်ႉတၢင်းၶႅၼ်ႇသေလႄႈ တေၵႂႃႇႁုင်ယႃႈမႃႉၵေႃႉလဵဝ် ဢမ်ႇမီးၶႃႈ၊ ဢမ်ႇမီးၽႂ်ၶႃႈ။ ပဵၼ်ၶႄႇၶႃႈ မႃးပဵၼ်လၢပ်ႈပၢၼ်ႇႁုင်သေ သိုဝ်ႉၶိူင်ႈ သိုဝ်ႉၸၢၵ်ႈ သိုဝ်ႉသင် ၵူႈၸိူဝ်ႉၵူႈလွင်ႈ။ တႄႇဝႃႈ ဢၼ်မႃးႁဵတ်းၼႆႉ မႃးႁဵတ်းၼႂ်းမိူင်းတႆး ၸိူင်ႉၼႆၵူၺ်း၊ မႃးႁုင်ၼႂ်းမိူင်းတႆး တေပဵၼ်ၶႄႇ၊ လၢပ်ႈပၢၼ်ႇၶႄႇမူတ်း၊ ငိုၼ်းၶႄႇမူတ်း။ ဢမ်ႇၸႂ်ႈဝႃႈတႆးႁဵတ်းၶႃႈ၊ တႆးပဵၼ်လုၵ်ႈၼွင်ႉၵူၼ်းပႂ်ႉၵူၺ်းၶႃႈ။ သူၸဝ်ႈတွင်းဝႆႉလီလီၶႃႈၼေႃႈ၊ ဢမ်ႇၸႂ်ႈဝႃႈတႆးႁဵတ်း ယႃႈမႃႉၼႆႉ။ ၶႄႇၵေႃႈပဵၼ်ပေႃႈလဵင်ႉလူင်မၼ်း၊ မၼ်းၸမ်မိူင်းၶႄႇလႄႈ ယႃႈမႃႉလိူင်။